ပီတႆးႁဝ်းလႄႈ 2520 ၵေႃးၸႃႇလႄႈ 1388 ၼႆႉ လိူၼ် 6 မႂ်ႇ 3 ဝၼ်း 3 ၶမ်ႈ 3 ဝၼ်း မၼ်းၼႆႉ ၸဝ်ႈႁေႃးတြႃးလၢႆပွၵ်ႈဢႃႈ၊ ႁေႃးသၢမ်ပွၵ်ႈဢႃႈၼႃႈ။ ပီၼႆႉတႄႉ မီးၸဝ်ႈၶဝ်မႃးၸွႆႈပၼ်ႁေႃး ၸဝ်ႈၵေႃႈ ဢမ်ႇပေႃးႁေႃးလႆႈၼမ်ဢႃႈ ပီၼႆႉ ပႅၵ်ႇပိူင်ႈႁႅင်းၼႃႇ။ မၢင်မဵဝ်း ၶိုၼ်းဝူၼ်ႉ ၶိုၼ်းတွင်း တွင်းဢဝ်ယမ်ႉႁူႉဢႃႈ၊ ၶိုၼ်းဝႃႈတူၺ်း ၸွင်ႇတွင်းဢႃႈၼႆ ၵွပ်ႈပိူဝ်ႈမၼ်းလႆႈတၢႆၵႂႃႇၵမ်း ၶၢတ်ႇပႅတ်ႈမူတ်းမူတ်းၵႂႃႇၵမ်း ဢမ်ႇႁူႉဢႃႈ။ ဢၼ်ၼႆႉ ၶိုၼ်းတွင်းၶိုၼ်းၼႆႉၵေႃႈ လွမ်ၸူမ်းႁင်းၸဝ်ႈၵဝ်ႇၼၼ်ႉၼႃႇ။ ထၢင်ႇတေဢမ်ႇတွင်းလႄႈသေ မၼ်းဢမ်ႇမီးသင် ဢမ်ႇႁူႉသင်ၵႂႃႇ တၢႆပႅတ်ႈၵႂႃႇ။ ၶိုၼ်းတွင်းလႄႈ ၼႆႉၵေႃႈပဵၼ် ၵၢမ်ႇဢၵျွင်းဝၼ်းလင် ဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈၼႆၼႃႇ။ ၵမ်ႈၼမ်ၼမ်ၼႆႉ မၼ်းဢမ်ႇတွင်းဢဝ်သေ ႁူဝ်ပၢၵ်ႇ 90 ၼႆႉ ဢမ်ႇတွင်းဢႃႈ။ ၵမ်ႈၼမ်ၼမ်ၼႆႉ ပဵၼ်ၸိူင်ႉၼၼ်။ မၼ်းဢမ်ႇမီးသင်ဝႃႈ ၸဝ်ႈလႆႈတၢႆၵႂႃႇၵမ်းၼႆႉ ၶိုၼ်းတွင်းၶိုၼ်းၼႆႉၵေႃႈ တူဝ်လီဢၢမ်းၵႂႃႇၼႃႇ။ လီယဝ်ႉၼႆႉ ႁဝ်းမႃးပဵၼ်ၵူၼ်းၼေႃႈ၊ မိူၼ်ၼင်ႇဝႃႈ ပဵၼ်ၵူၼ်းယၢပ်ႇၼႃႇ ႁဝ်းလႆႈမႃးပဵၼ်ၸဝ်ႈၶိူဝ်းပုတ်ႉထၽႃႇသႃႇ၊ ဢူႈႁဝ်းမႄႈႁဝ်းၶဝ် ပဵၼ်ၸဝ်ႈၶိူဝ်းပုတ်ႉထၽႃႇသႃႇဝႆႉ။ ႁဝ်းၵေႃႈ ၵၢမ်ႇဢၵျွင်းဝၼ်းလင် ႁဝ်းသူင်ႇမႃးပဵၼ်ၸဝ်ႈၶိူဝ်းပုတ်ႉထၽႃႇသႃႇ။ ၵမ်းၼႆႉ ႁဝ်းၸိူဝ်းၼႆႉ ပဵၼ်ပုတ်ႉထၽႃႇသႃႇၼႆႉ ႁဝ်းသမ်ႉပဵၼ်ၵၢမ်ႇထူး ပႃႇရမီႇထူး မေႃႁူႉၵၢၼ်တြႃးသေလႄႈၼႆႉ လႆႈမႃးႁဵတ်းၵၢၼ်တြႃး။ တႃႇၽဝႁဝ်း ပေႃးဝႃႈမၼ်းပႆႇသုတ်းသဵင်ႈၼႆၵေႃႈ ႁဝ်းတေလႆႈၶိုၼ်ႈၵႂႃႇတၢင်းၼိူဝ် ဢမ်ႇႁၢင်ႈၼႆ လူဝ်ႇၸူမ်းဝႆႉဢႃႈၼႃႇ။ ယႃႇပေၶီၸႂ်ဢိတ်း ႁဝ်းလူဝ်ႇၸူမ်း။ ၵၢမ်ႇႁဝ်းၼႆႉ မၼ်းလီၼႆ ႁဝ်းမႃးႁူပ်ႉၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်း ဢမ်ႇမီးယဝ်ႉၼႆၵေႃႈ ယင်းတိုၵ်ႉမီးဝႆႉ ဢၼ်ပုတ်ႈထၢင်ႇတၢင်တူဝ်ၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇဝႃႈတြႃးၼႆႉ သြႃႇၸဝ်ႈၶဝ် လႆႈပုတ်ႈမႃးၵူႈပၢၼ်သိုပ်ႇပၢၼ် ႁႂ်ႈၼႆ ႁၢၼ်ႉတေႃႇတေလဵဝ် ပီပွင်းမီး 2000 ပၢႆ တေႃႇထိုင်ပၢၼ်ၸဝ်ႈၶဝ် ၸဝ်ႈၶဝ်ၵေႃႈ လႆႈလဵပ်ႈႁဵၼ်းမႃး ၸွမ်းၼင်ႇမေႃလၢႆၶေႃႈလၢႆၵမ်းၼႆႉ မႃးမႅတ်ႉတႃႇတြႃးပၼ်ၼႆႉ ၸဝ်ႈၶဝ်ၵေႃႈ ဢမ်ႇၸႂ်ႈဝႃႈ မေႃယႂ်ႇမေႃၼမ် တေႃႇတႄႉတေႃႇတႄႉ မေႃၵူၺ်း ႁဝ်းၵေႃႈႁေႃး ႁတ်းႁေႃးပၼ်ပီႈပီႈၼွင်ႉၼွင်ႉ ႁႂ်ႈၼၼ်ႉၵူၺ်း။ ၼႆႉတွင်းဝႃႈ ၸဝ်ႈပိင်ႇၺႃႇႁဝ်းၵေႃႈ မီးၸႂ်မႅတ်ႉတႃႇၵရုၼႃႇ ႁၵ်ႉႁွမ်ၸၢဝ်းၶိူဝ်းသေ ဢမ်ႇလိုမ်းၼႂ်းမၢၼ်ႈၼႂ်းသူၼ် ဢမ်ႇလိုမ်းၵၢၼ်တီႈၵျွင်းၶွင်သိၼ်ႁဝ်း ဢမ်ႇလိုမ်းၸိူဝ်ႉၶိူဝ်းႁဝ်းၼႆ ၸင်ႇဢွၼ်ၸဝ်ႈႁဝ်းသေ လႆႈမႃးၽုၺ်ႇပၼ်ပၢင်တြႃးၼႆႉ ဢမ်ႇၸူမ်းမႃး။ ဢွၼ်တၢင်းသုတ်း လူဝ်ႇတၢင်ႇၵျေးၸူး ၸဝ်ႈပိင်ႇၺႃႇ ဢမ်ႇလိုမ်းႁဝ်းၸိူဝ်းၼႆႉ ၸွင်ႇၸႂ်ႈ။ ပေႃးဝႃႈ ၸဝ်ႈပိင်ႇၺႃႇ ဢမ်ႇၶုၵ်းၸႂ်လႆႈ သမ်ႉဢမ်ႇႁွင်ႉၸဝ်ႈမႃးၼႆ ႁဝ်းယင်းဢမ်ႇပဵၼ်ၽုၺ်ႇပၢင်တြႃး ၸွင်ႇၸႂ်ႈ။ ႁဝ်းမီးဢေႇၵေႃႈ ယႃႇပေၸႂ်လဵၵ်ႉ၊ ၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးမႃးၵူၺ်း ႁေႃးၵႂႃႇႁႃႈပႃးႁေ ပဵၼ်သဝႆႉၵီႇၶဝ် ၶိုၼ်းပဵၼ်မႃးယႃႇႁၢၼ်းၼႆ ႁဝ်းဢမ်ႇလူဝ်ႇၶီၸႂ်။ ၼိပ်ႉပၢၼ်ႇၼႆႉ ႁဝ်းဢမ်ႇလူဝ်ႇ ဢမ်ႇၸႂ်ႈဝႃႈ တေၵႂႃႇၵူၼ်းၼမ်ၼႆ ၵႂႃႇၵေႃႉလဵဝ်ဝႆႉလႄႈ ၸွင်ႇၸႂ်ႈ။ ႁဝ်းတေၵႂႃႇၵေႃႉလဵဝ်ဝႆႉ ၼိပ်ႉပၢၼ်ႇၼႆႉ။ ၼႆႉ ႁဝ်းမီး ႁဝ်းမႃးဝႆႈၽြႃး ႁဝ်းလႆႈမႃးဝႆႈၽြႃး တြႃး သင်ႇၶႃႇၼႆႉ ၽွၼ်းလီမၼ်းၼမ်ၼႃႇၼႆႉ။ ပေႃးႁဝ်းတေဝႆႈၽြႃးမိူဝ်ႈလႂ်ၼႆၵေႃႈ ဢွၼ်တၢင်းသုတ်းၼႆႉ ႁဝ်းတေလႆႈၼပ်ႉၼပ်ႉယမ်ယမ်သေဝႆႈဢႃႈ။ ဝႃႈၸွမ်းၸဝ်ႈႁဝ်းၼႃႇ ႁဝ်းၸဝ်ႈတေသွၼ်ဝႆႈၽြႃး ႁွမ်မိုဝ်းမိူၼ်မွၵ်ႇမူဝ် မိုဝ်းႁဝ်းၸွင်ႇမိူၼ်မွၵ်ႇမူဝ်တူၺ်းလူး။ ပေႃးဢမ်ႇပႆႇမိူၼ် ႁဵတ်းဝႆႉႁႂ်ႈပဵၼ်တုမ်ႇႁႂ်ႈၼႃႇ။ ႁွမ်မိုဝ်းမိူၼ်မွၵ်ႇမူဝ် ႁႂ်ႈမၼ်းတုမ်ႇဝႆႉ ႁႂ်ႈမၼ်းႁဵတ်းတုမ်ႇဝႆႉ။ ယုၵ်ႉတၢင်ႇသီႇမွမ်ႇၸွမ်ႁူဝ် ယုၵ်ႉတၢင်ႇ ၵွမ်ႈတူဝ်ယူႇသီႇ ဢုၼ်ႇတေႇ ၼမေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ ႁဝ်းဝႆႈတီႈႁိူၼ်းၵေႃႈ ႁဵတ်းၼႆဢွၼ်တၢင်း။ ႁွမ်မိုဝ်းမိူၼ်မွၵ်ႇမူဝ် ယုၵ်ႉတၢင်ႇသီႇမွမ်ႇၸွမ်ႁူဝ် ၵွမ်ႈတူဝ်ယူႇသီႇ ဢုၼ်ႇတေႇ ၼမေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ ႁဝ်းဝႆႈၽြႃး တြႃး သင်ႇၶႃႇၼႆၵေႃႈ ႁဝ်းလႆႈယွၼ်းဝႆႈ ၸွင်ႇၶႅမ်ႉဢၼ်ၼႆႉ။ ပေႃးႁဝ်းႁွမ်မိုဝ်းႁႂ်ႈႁဝ်းတူၺ်းၼႆ ၸႂ်ႁဝ်းၵေႃႈၸူမ်းမႃးႁႅင်းၵႄႈတႄႉ။ ႁဝ်းပဵၼ်ပီႇတိ ၸႂ်ႁဝ်းၼႆႉၵတ်းယဵၼ်ၵႂႃႇ ႁဝ်းႁွမ်မိုဝ်းၼႆႉ ၸွင်ႇၸႂ်ႈ။ ပေႃးဢမ်ႇႁဵတ်းၼၼ် ႁဝ်းတေၵႂႃႇႁွမ်မိုဝ်းႁဝ်းၽႅပ်ႉၽႅပ်ႉဝႆႉ မၼ်းလီတူၺ်း။ ႁွမ်မိုဝ်းမိူၼ်မွၵ်ႇမူဝ်ၼႆႉ ၼႆႉ ၵမ်းၼႆႉ မိူၼ်ၼင်ႇဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး ၼႆႉ ၵမ်းၼႆႉ ဢရႁ ၼႆႉ ပွင်ႇဝႃႈသင်ၼႆ ႁပ်ႉၶူဝ်းတၢၼ်းထိုင်ယႃႇ ဝႃႈလႆႈလူး။ ၵိလေႇသႃႇမူတ်းဝၢႆး ပဵၼ်ၵေႃႉၸၢႆးၽြႃးမႅၼ်ႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼႆႉ ဝႃႈပွင်ႇၸိူင်ႉၼႆဢႃႈ။ ၽြႃးပဵၼ်ၸဝ်ႈၼႆႉ ၵိလေႇသႃႇၼႆႉ မီးႁဵတ်းဢိတ်းဢႃႈၼႃႇ။ ၸဝ်ႈႁပ်ႉၶူဝ်းတၢၼ်း ထိုင်ယႃႇ ၽႂ်ၶႂ်ႈလူႇတၢၼ်ႇႁိုဝ်လူႇ၊ ၽီၶႂ်ႈလူႇလူႇ၊ ၶုၼ်သၵျႃးၶႂ်ႈလူႇလူႇ၊ ၶုၼ်သၢင်လူင်ၶႂ်ႈလူႇၼႆ ၽြႃးပဵၼ်ၸဝ်ႈႁပ်ႉထိုင်မူတ်းဢႃႈ။ ၼႆႉ ႁပ်ႉထိုင်ၶူဝ်းလူႇယႂ်ႇယႂ်ႇလူင်လူင်ၼႆႉ ပေႃးတိုၵ်ႉမီးၵိလေႇသႃႇၼႆႉ ဢမ်ႇပေႃးၶႂ်ႈထိုင်ၼႆၼႃႇ။ ပေႃးဝႃႈၵိလေႇသႃႇႁႅင်ႈယွတ်ႈမူတ်း ၸင်ႇလႆႈထိုင်ဢႃႈ ဝႃႈၼႆ။ ႁပ်ႉၶူဝ်းတၢၼ်းထိုင်ယႃႇ ၵိလေႇသႃႇမူတ်းဝၢႆး ပဵၼ်ၵေႃႉၸၢႆးၽြႃးမျၢတ်ႈၼႆ။ ၵမ်းၼႆႉ ဢၼ်ႁဝ်းမႃးဝႆႈၽြႃးပဵၼ်ၸဝ်ႈၼႆႉ သမ်ႉလႆႈပႅတ်ႇမဵဝ်းဝႃႈ။ ပီၵၢႆၸဝ်ႈသွၼ်ၸွင်ႇတွင်း၊ ၸဝ်ႈပေႃးတၢႆၵမ်း ၸဝ်ႈဢၢပ်ႈတၶႂ်ႈတွင်းၼႃႇ။ ဝႃႈတူၺ်းလူး၊ ၽီၵူၼ်းၼမ်ၼႃႇ ၽွမ်ႉပူႇၸႃႇ ပိင်ႇၺႃႇၽႂ်းၽၢႆယဝ်ႉ။ ၽီၵူၼ်းၼမ်ၼႃႇ ၽွမ်ႉပူႇၸႃႇ ပိင်ႇၺႃႇၽႂ်းၽၢႆယဝ်ႉ။ ဝႃႈတူၺ်းလူး။ ၽီၵူၼ်းၼမ်ၼႃႇ ၽွမ်ႉပူႇၸႃႇ ပိင်ႇၺႃႇၽႂ်းၽၢႆယဝ်ႉ။ ဝႃႈလႄႈ။ ၽီၵူၼ်းၼမ်ၼႃႇ ၽွမ်ႉပူႇၸႃႇ ပိင်ႇၺႃႇၽႂ်းၽၢႆယဝ်ႉ။ ၽီၵူၼ်းၼမ်ၼႃႇ ၽွမ်ႉပူႇၸႃႇ ပိင်ႇၺႃႇၽႂ်းၽၢႆယဝ်ႉ။ ၼႆႉ ႁဝ်းဝႆႈၽြႃး ႁဝ်းတေလႆႈဢႃႈၼႃႇ၊ ဢၼ်ႁဝ်းတေလႆႈမၼ်းၼႃႇ၊ ဢၼ်ႁဝ်းတေလႆႈမၼ်း။ လေႃးသေ ႁဝ်းဢမ်ႇလႆႈတြႃးၸိူဝ်းၼႆႉ ႁဝ်းလႆႈဝႆႉယဝ်ႉဢႃႈ။ ၽီၵူၼ်းၼမ်ၼႃႇ ၽွမ်ႉပူႇၸႃႇ ပိင်ႇၺႃႇၽႂ်းၽၢႆယဝ်ႉဝႃႈ။ ဢၼ်ႁဝ်းမႃးဝႆႈၽြႃးတၢင်းၼႆႉ ၽီၶဝ်ၸူမ်းဢႃႈ၊ ၶဝ်ၵေႃႈမႃးဢဝ်ၵုသူဝ်ႇဢႃႈ၊ ယႃႇပေထၢင်ႇၼႃႇ။ ၽီၸိူဝ်းယုၵ်ႉၵၸူမ်းမႆႉႁုင်းၸိူဝ်းၼႆႉ ၶဝ်မႃးဢဝ်ၵုသူဝ်ႇၼႆႉ။ ၸုမ်းၽီတေဝႃႇ ၸူမ်းၸႂ်ၼႃႇ ဢုၵ်ႉၸႃႇမၢၵ်ႈမီးယဝ်ႉ။ ၸူမ်းၸႂ်ၼႃႇ ဢုၵ်ႉၸႃႇမၢၵ်ႈမီးယဝ်ႉ။ ၸုမ်းၽီတေဝႃႇ ၸူမ်းၸႂ်ၼႃႇ ဢုၵ်ႉၸႃႇမၢၵ်ႈမီးယဝ်ႉ။ ၵွႆးဢွၼ်ဝႃႈလႄႈ။ ၸုမ်းၽီတေဝႃႇ ၸူမ်းၸႂ်ၼႃႇ ဢုၵ်ႉၸႃႇမၢၵ်ႈမီးယဝ်ႉ။ ၸုမ်းၽီတေဝႃႇ ၸူမ်းၸႂ်ၼႃႇ ဢုၵ်ႉၸႃႇမၢၵ်ႈမီးယဝ်ႉ။ တူၺ်းလူး ဢၼ်ၼႆႉၼႆႉ ၵၢမ်ႇဢၼ်ဝႃႈၼႆႉ ၼေႃႈ ၵၢမ်ႇဢၼ်ဝႃႈၼႆႉ တီႈလဵဝ်ၼႆႉ ႁဝ်းဝႆႈတီႈလဵဝ်ၵေႃႈ ၽွၼ်းလီမၼ်းပၼ်တီႈလဵဝ်ၵမ်းလဵဝ်ဢႃႈ။ ၵၢမ်ႇဢၼ်ၼႆႉ ႁဝ်းလူႇတၢၼ်းတီႈလဵဝ်ၵေႃႈ ၽွၼ်းလီမၼ်းပၼ်ၵမ်းလဵဝ်ဢႃႈ။ မၼ်းႁဵတ်းသင်လႃႇၼႆ မိူၼ်ၼင်ႇဝႃႈ ႁဝ်းမၢၵ်ႈမီးဝႆႉယဝ်ႉ ၵမ်းၼႆႉ ႁဝ်းမႃးလူႇတၢၼ်းတၢၼ်း ႁဝ်းသမ်ႉဢမ်ႇႁၼ်ၽွၼ်းလီမၼ်းၼႆ ႁဝ်းႁၼ်ႁဝ်းဢမ်ႇႁူႉ။ မၼ်းမိူၼ်ၸိူင်ႉႁိုဝ်ၼႆ မၼ်းမိူၼ်ဢဝ်ၼႂ်းၼွင်လူင်ၼၼ်ႉ မၼ်းပေႃးၼမ်ႉပေႃးၼမ်ဝႆႉယဝ်ႉဝႃႈ ၽူၼ်မႃးတူၵ်းသႂ်ႇၼႆ ၼမ်ႉၼႆႉ မၼ်းၼမ်မႃးထႅင်ႈ ႁဝ်းယင်းဢမ်ႇႁူႉဢႃႈ။ ပေႃးပဵၼ်ၼႂ်းႁွင်ႈႁႅင်ႈၼၼ်ႉၼႆ ပေႃးဝႃႈၽူၼ်တူၵ်းသႂ်ႇၼႆ မၼ်းၼမ်မႃး ႁဝ်းႁူႉၵမ်းလဵဝ်။ မိူၼ်ၼင်ႇဝႃႈ တုၵ်ႉၵတႃႇၶဝ် လူႇတၢၼ်းႁေ ၽၼ်ႇထႆ ၼင်လိၼ် ပေႃးပဵၼ်ၶမ်းၵႂႃႇၵမ်းလဵဝ် ၶဝ်ႁူႉၵမ်းလဵဝ်ၼႃႇ။ ၵူၼ်းမီးၼႆႉ ပေႃးဝႃႈလူႇဝႆႉၼႆၵေႃႈ ဢၵျွင်းဝႃႈ ၵုသူဝ်ႇၼႆႉၵေႃႈ မႃးပၼ်ဢမ်ႇႁူႉဢႃႈ။ ၼႆႉၸင်ႇဝႃႈ တူၺ်းလူး ႁဝ်းဝႆႈတၢၼ်ႇၼႆႉၼႆ ႁဝ်းၵေႃႈလႆႈဝႆႉဢၼ်ၼႆႉ။ ၽီၶဝ်ၵေႃႈၸူမ်းၼေႃႈ ဢုၵ်ႉၸႃႇမၢၵ်ႈမီးယဝ်ႉ ၸုမ်းၽီတေဝႃႇ ၸူမ်းၸႂ်ၼႃႇ ဢုၵ်ႉၸႃႇမၢၵ်ႈမီးယဝ်ႉ။ ၵူၼ်းလူႇၵႂႃႇႁေ ၽၢၼ်ၵႂႃႇၼႆ မၼ်းဢမ်ႇမီး၊ ၵူၼ်းလူႇၵႂႃႇႁေ ၽၢၼ် ၸွင်ႇၸႂ်ႈ။ ၵူၼ်းလူႇႁေ ၽၢၼ်ၵႂႃႇၼႆ မၼ်းဢမ်ႇမီးၽႂ်။ မၼ်းဢမ်ႇမီး။ ၵူၼ်းလူႇၼၼ်ႉတႄႉ ပဵၼ်ၵူၼ်းၽၢၼ်ၼႃႇ။ မၼ်းပဵၼ်သထေးၵေႃႈလီ ပေႃးမၼ်းလူႇ မၼ်းၽၢၼ်ၼႃႇ။ ၼႃႇ မၼ်းၽၢၼ်ႁၢင်ႈၽၢၼ်ၵုသူဝ်ႇ။ ႁၢင်ႈလီၼင်ႇဢၼ် ၶမ်းမီးၶၼ် ၽႂ်ႁၼ်ႁၵ်ႉပႅင်းယဝ်ႉ။ ဝႃႈလႆႈလူး။ ႁၢင်ႈလီၼင်ႇဢၼ် ၽႂ်ႁၼ်ႁၵ်ႉပႅင်းယဝ်ႉ။ ႁၢင်ႈလီၼင်ႇဢၼ် ဢွၼ်ဝႃႈလႄႈ။ ႁၢင်ႈလီၼင်ႇဢၼ် ၶမ်းမီးၶၼ် ၽႂ်ႁၼ်ႁၵ်ႉပႅင်းယဝ်ႉ။ ၵုသူဝ်ႇၵၢမ်ႇမၼ်းဝႃႈၼႆႉ မၼ်းပဵၼ်ဢုမ်ႇၶမ်းၼႃႇ။ တႄႇဝႃႈ ႁဝ်းလူဝ်ႇ ပေႃးမီးၶၢဝ်းယၢမ်း ႁဝ်းလူဝ်ႇၽင်ဝႆႉၼမ်ၼမ်ဢႃႈ။ ႁဝ်းတေလႆႈမိူဝ်းၸၢင်ႈမိူင်းၽီၼႃႇ။ ၵမ်းႁဝ်းတေႁေႃးပၼ်လွင်ႈၵၢမ်ႇၼႃႇ။ ဢူၺ်းလီၵိုမ်းၼႃႇ ၸိုဝ်ႈလိုဝ်းဝႃႈ ဝႃႈလႄႈ ဢူၺ်းလီၵိုမ်းၼႃႇ ၸိုဝ်ႈလိုဝ်းဝႃႈ လႆႈၵႂႃႇၵူႈၸၢတ်ႈယဝ်ႉ။ ဢူၺ်းလီၵိုမ်းၼႃႇ ၸိုဝ်ႈလိုဝ်းဝႃႈ လႆႈၵႂႃႇၵူႈၸၢတ်ႈယဝ်ႉ။ ဢွၼ်ဝႃႈလႄႈ ဢူၺ်းလီ ဢူၺ်းလီၵိုမ်းၼႃႇ ဢၼ်ဝႃႈၼႆႉ ပီႈႁဝ်းၼွင်ႉႁဝ်းလႄႈသင်ၼႆ ၵူၼ်းၸႂ်ႉၵူၼ်းသွႆ ဢၼ်ၵူၼ်းၸွႆႈထႅမ်ႁဝ်း ႁဵတ်းၵၢၼ်ၸိူဝ်းၼႆႉလႄႈသင် လုၵ်ႈၼွင်ႉတပႄးႁဝ်းလႄႈသင် ၸိူင်ႉၼၼ်ၼႃႇ ဢူၺ်းလီၵိုမ်း ဢၼ်ဝႃႈၼႆႉ ပီႈႁဝ်းၼွင်ႉႁဝ်းလႄႈသင်ၼႆ ဢၼ်ပဵၼ် မိူၼ်ၼင်ႇဝႃႈ ၵူၼ်းႁဵတ်းၵၢၼ်ႁဝ်းၸိူဝ်းၼႆႉလႄႈသင်ၼႆ တႆးၵေႃႉႁဝ်းၸိူဝ်းၼၼ်ႉလႄႈသင်ၼႆ ၶဝ်ၸွႆႈပၼ်ႁဝ်း ၸိုဝ်ႈသဵင်ႁဝ်းၵေႃႈလိုဝ်းလင်ဢႃႈ။ မၼ်းလႆႈၵႂႃႇၵူႈၸၢတ်ႈ။ ၼင်ႇၼႆပႅတ်ႇထႃႈ ၽွၼ်းၽႃႇလႃႇ တႃႇၵေႃႉဢိင်ပိုင်ႈယဝ်ႉ။ ၼင်ႇၼႆပႅတ်ႇထႃႈ ၽွၼ်းၽႃႇလႃႇ တႃႇၵေႃႉဢိင်ပိုင်ႈယဝ်ႉ။ ဢၼ်ႁဝ်းဝႆႈၽြႃးတြႃးသင်ႇၶႃႇၼႆႉ ႁဝ်းလႆႈပႅတ်ႇမဵဝ်းဢႃႈ။ ၸွင်ႇၸူမ်း။ ပေႃးႁဝ်းပဵၼ်ၸိူင်ႉၼႆ ႁဝ်းဢမ်ႇၶၢၼ်ႉဝႆႈယူႇ။ ၸႃႉ ႁဝ်းလႆႈပဵၼ်ပႅတ်ႇမဵဝ်းၼႆ။ တႄႇဝႃႈ လဵဝ်မိူဝ်ႈၼႆႉ ၸဝ်ႈတေမႃးမျၢတ်ႈၼႃႇတြႃးပၼ်ၼႆႉ ပၼ်ၽြႃးပဵၼ်ၸဝ်ႈႁဝ်းၼႆႉ ၽြႃးပဵၼ်ၸဝ်ႈႁဝ်း ယွင်ႈယေႃးပၼ်ဢေႇတတၵ်ႉ ၸိူဝ်းဢၼ်ပဵၼ်ရႁၢၼ်းၸၢႆးလႄႈသင် ရႁၢၼ်းယိင်းလႄႈသင် ဢၼ်ဢွၵ်ႇပူၼ်ႉမူၼ်ႉလွတ်ႈ ၽဝၵမ်းလိုၼ်းသုတ်းၼႆႉ ၽြႃးပဵၼ်ၸဝ်ႈ ယွင်ႈယေႃးပၼ်ဢေႇတတၵ်ႉၼၼ်ႉ ၸိူဝ်းၼႆႉၼႆႉ မၼ်းလီယွင်ႈယေႃး ႁဝ်းၵေႃႈလီယိူင်ႈၼႆႉ မိူဝ်ႈၼႆႉ ၸဝ်ႈႁဝ်းတေဢဝ်ပိုၼ်းၼၢင်းဢုပရဝုၼ်ႇၼၼ်ႉ တေမႃးၶႆႈၼႄၵႂႃႇ။ ႁူဝ်ၶေႃႈတြႃးႁဝ်းတႄႉ တေသႂ်ႇဝႃႈ ၽဝၵမ်းလိုၼ်းသုတ်းၼႆႉ ဝႃႈလႄႈ ၼၢင်းဢုပရဝုၼ်ႇ ၼၢင်းဢုပရဝုၼ်ႇၼႃႇ ၽဝၵမ်းလိုၼ်းသုတ်းယဝ်ႉၼႆႉ ၼၢင်းဢုပရဝုၼ်ႇ ၸွင်ႇတေတွင်း။ ၼၢင်းဢုပရဝုၼ်ႇၼႆႉ မၼ်းပဵၼ်ၽဝၵမ်းလိုၼ်းသုတ်းယဝ်ႉ။ ႁူဝ်ၶေႃႈတြႃးမိူဝ်ႈၼႆႉ ၽဝၵမ်းလိုၼ်းသုတ်းၼႆဝႃႈ။ ၵူၼ်းႁဵတ်းၵၢၼ်တြႃးၼႆႉ မၼ်းပဵၼ်ၸၢင်ႈ မၼ်းပဵၼ်ၽဝၵမ်းလိုၼ်းသုတ်းဢႃႈ။ ပေႃးႁၼ်တြႃး မၼ်းသုတ်းဢႃႈ။ သတ်ႉတဝႃႇၼႆႉ မၼ်းတႄႇမႃးၵႃႈလႂ်တႄႉ ဢမ်ႇႁူႉ။ ႁဝ်းၸိူဝ်းၼႆႉ လုၵ်ႉၵႃႈလႂ်မႃးတႄႉ ဢမ်ႇႁူႉ။ ပေႃးထၢမ်တႄႉ သမ်ႉဝႃႈ ႁဵတ်းသင်ဢမ်ႇႁူႉၸဝ်ႈ၊ လုၵ်ႉတီႈမႄႈႁဝ်းမႃး ႁဝ်းတေဝႃႈၼႆ။ ၸွင်ႇၸႃႉ ႁဝ်းလုၵ်ႉၵႃႈလႂ်မႃး။ ဝႃႈတူၺ်းလူး ဝႃႈတူၺ်းၼႃႈ ယေႃးၵီႇၶဝ် ႁဝ်းလုၵ်ႉၵႃႈလႂ်မႃး။ ႁဵတ်းသင်ဢမ်ႇႁူႉ လုၵ်ႉတီႈမႄႈႁဝ်းမႃးၼႃႇ။ ၼႆႉႁဝ်း မၼ်းပဵၼ်ပိင်ႇၺႃႇ ယႃႇပေဝႆႉမဝ်။ ၵႆႉဝႃႈတႄႉ ႁဝ်းလုၵ်ႉၵႃႈလႂ်မႃး။ လုၵ်ႉတီႈမႄႈႁဝ်းမႃး မိူၼ်ႁူႉ။ မႄႈႁဝ်းသမ်ႉ လုၵ်ႉၵႃႈလႂ်မႃး။ လုၵ်ႉတီႈၼၢႆးႁဝ်းမႃး။ ၸဝ်ႈသြႃႇထၢမ်ဢေႃႈၼႆ မႄႈႁဝ်းလုၵ်ႉတီႈၼၢႆးႁဝ်းမႃးဢေႃႈၼႆ ၸွင်ႇၸႃႉ။ ၼၢႆးႁဝ်းသမ်ႉ လုၵ်ႉၵႃႈလႂ်မႃး။ မွၼ်ႇႁဝ်း လုၵ်ႉၵႃႈလႂ်မႃး။ မႅၼ်ႈႁဝ်း လုၵ်ႉၵႃႈလႂ်မႃး။ ႁဵတ်းၼႆ ၶိုၼ်းဢဝ်ၵႂႃႇ ဢဝ်ၵႂႃႇၼႆႉ ဢမ်ႇႁူႉလႆႈၼေႃႈ။ ႁဵတ်းၼႆ ဢဝ်ၵႂႃႇ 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 ဢဝ်ၵႂႃႇၼႆႉ လုၵ်ႉၵႃႈလႂ်မႃး ဢမ်ႇႁူႉတႄႉတႄႉ ၵူၼ်းၼႆႉ ၸွင်ႇၸႃႉ။ မၼ်းမိူၼ်ၼင်ႇ ၵႆႇလႄႈၶႆႇၼၼ်ႉၼႃႇ ၸဝ်ႈဝႃႈ။ ၵႆႇၼႆႉ လုၵ်ႉၵႃႈလႂ်မႃး။ ၶႆႇသမ်ႉ လုၵ်ႉၵႃႈလႂ်မႃး။ ၵႆႇလႄႈၶႆႇၼႆႉ ၽႂ်မႃးဢွၼ်တၢင်း။ ဢၼ်ၼႆႉ တြႃးၼႆႉ မၼ်းႁူႉယၢပ်ႇၸိူင်ႉၼႆ။ မိူၼ်ၼင်ႇ ယုၵ်ႉတင်းၼၢမ်ႇၼႆႉ ယုၵ်ႉမႃးဢွၼ်တၢင်းႁႃႉ ၼၢမ်ႇမႃးဢွၼ်တၢင်းႁႃႉ ဢမ်ႇႁူႉ။ ၼႆႉ မၼ်းမီးယုၵ်ႉတင်းၼၢမ်ႇၵူၺ်း မီးတူဝ်တင်းၸႂ်ၵူၺ်း။ ၸႂ်ပဵၼ်မႃးဢွၼ်တၢင်းႁႃႉ တူဝ်ပဵၼ်မႃးဢွၼ်တၢင်းႁႃႉ ဢမ်ႇႁူႉၼႃႇ။ ႁဝ်းလုၵ်ႉၵႃႈလႂ်မႃး ဢမ်ႇႁူႉ။ ဢၼ်လုၵ်ႉမႃးၼႆႉ ၽြႃးပဵၼ်ၸဝ်ႈ မႃးႁၼ်ငဝ်းၼႆႉ ပထၢၼ်းၼၼ်ႉၼႃႇ ႁေႇတုပိသယေႃး ၼႃႇ။ ၼႂ်းယုမ်းၵူင်းၼၼ်ႉၵေႃႈ ဢဝိၸ်ႉၸႃႇတႄႇငဝ်ႈမၼ်းၼႆႉ ဢၼ်ၼႆႉၼႆႉ လဵဝ်ၼႆႉ ၽဝသင်ႇသရႃႇ သိုပ်ႇသင်ႇသရႃႇၼႆႉ မိူၼ်ၼင်ႇဝႃႈ ၽဝၵမ်းလိုၼ်းသုတ်းၼႆႉ တေႁၼ်လႆႈယူႇဝႃႈ မိူဝ်ႈတႄႇမၼ်းတႄႉ ဢမ်ႇႁၼ်လႆႈဝႃႈ ၵူၼ်းႁဝ်းတႄႇၵႃႈလႂ်မႃးတႄႉ ဢမ်ႇႁူႉလႆႈ။ တီႈသုတ်းမၼ်းသမ်ႉႁၼ်လႆႈဝႃႈၼႆ။ ႁဝ်းမႃးႁႃတြႃး မႃးႁႃတီႈသုတ်းမၼ်းၼႃႇၼႆႉ တီႈသုတ်း သတ်ႉတဝႃႇတင်းသဵင်ႈၼႆႉ ႁွင်ႉဝႃႈ ၼိရေႃးထၼႆႉ ဢၼ်ႁွင်ႉဝႃႈ မိူၼ်ၼင်ႇဝႃႈ ၸဝ်ႈရႁၼ်းတႃႇ ၼႆႉ မိူၼ်ၼင်ႇ သေႃးတႃႇပၼ်ႇၶဝ် သရၵႃႇ ဢၼႃႇၵၢမ်ႇၶဝ် ရႁၼ်းတႃႇၶဝ် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ဢရႁတ်ႉတၽူဝ်ႇဝႃႈ တီႈသုတ်းသတ်ႉတဝႃႇၼႆႉ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇဝႃႈ တီႈသုတ်းသတ်ႉတဝႃႇၼႆႉ ထွၵ်ႈၵႃႈၼႆႉၼႃႇ ဝႃႈလႆႈလူး ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၵႃႈၼႆႉပဵၼ်တီႈသုတ်း ၽီသၢင်သတ်းၵူၼ်း သူၵဝ်ႁဝ်း ႁဝ်းမႃးႁႃဢၼ်ၼႆႉ ၵူၺ်းၵႃႈ လူဝ်ႇပဵၼ်သေႃးတႃႇပၼ်ႇ လူဝ်ႇပဵၼ်သရၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼႆႉ မၼ်းၸင်ႇသုတ်းဝႃႈ။ ပေႃးပဵၼ်ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼႆႉ ၽဝၸၢတ်ႈၼႃႈၼႆႉ မၼ်းဢမ်ႇမီးယဝ်ႉ။ ၸွင်ႇၸူမ်း။ ပေႃးဝႃႈႁဝ်းၸုၼ်ႉပႅတ်ႈတူဝ်ႁဝ်းၼႆႉ တူဝ်တူႇတူဝ်ၼဝ်ႈလူင်ၼႆႉ သုၵ်ႉသုၵ်ႉသီႇသီႇ မိူင်းလႅင်းမႃး ႁဝ်းပေႃးသုၵ်ႉသုၵ်ႉသီႇသီႇ သႂ်ႇသႂ်ႇပၼ်ထွၵ်ႇထွၵ်ႇ။ ဢမ်ႇပဵၼ်ၼၼ်ၼႃႇ။ ပေႃးသႂ်ႇပၼ်ဢဝ်ၼႆ ၵၢင်ၶမ်ႈမႃး ၼဝ်ႈပႅတ်ႈလႄႈ မိူင်းလႅင်းမႃး သမ်ႉလူဝ်ႇထွၵ်ႇ ဢမ်ႇပဵၼ်ၼၼ်ၼႃႇ။ မၼ်းလီၸၢၼ်ႈလီမိူဝ်ႇတူဝ်ႁဝ်းၼႆႉ လိုမ်းလႃး ဢမ်ႇယဝ်ႉလႆႈဝႃႈ။ ဝႃႈၸွမ်း သႂ်ႇသႂ်ႇထွၵ်ႇထွၵ်ႇ တၢင်းဢွၵ်ႇမီးၵဝ်ႈႁူး ဢွၵ်ႇႁူးလႂ်ၵေႃႈဢမ်ႇထူး ဝႃႈလႄႈ သႂ်ႇသႂ်ႇထွၵ်ႇထွၵ်ႇ တၢင်းဢွၵ်ႇမီးၵဝ်ႈႁူး ဢွၵ်ႇႁူးလႂ်ၵေႃႈဢမ်ႇထူး ဝႃႈ ၸွင်ႇၸႂ်ႈ။ ပေႃးပဵၼ်ၸိူင်ႉၼၼ် ႁဝ်းလူဝ်ႇဢၢၼ်ႇတူဝ်ပိူၼ်ႈၼႃႇ လူဝ်ႇဢၢၼ်ႇတူဝ်ႁဝ်းဢႃႈ။ ၶိုၼ်းဢၢၼ်ႇတူၺ်း မီးၵဝ်ႈႁူးၼႆဝႃႈ ၼႃႇ။ ႁဝ်းတေလႆႈတူၺ်းလုၵ်ႈၼၼ်ႉ ႁႂ်ႈဢၢၼ်ႇတူၺ်း မၼ်းၸင်ႇပွင်ႇၸႂ် ၼႃႇ။ မၼ်းတူဝ်ႁဝ်းၼႆႉ ႁဝ်းလိုမ်းလႃးဢမ်ႇယဝ်ႉလႆႈၼႆၼႃႇ။ လဵဝ်ၼႆႉ ၼၢင်းဢုပလဝုၼ်ႇၼႆႉၼႆႉ တေဢဝ်ပတ်ႉတၵမ်ႇၽႃႇၼႆႉ ၶိုၼ်းဢၢၼ်ႇၵႂႃႇၼႆႉ 100,000 ၵမ်ႇၽႃႇဝႃႈ။ ၸွင်ႇဝႃႈ တႃႇတေလႆႈတြႃးၼိုင်ႈၵေႃႉၼိုင်ႈၵေႃႉၼႆႉၼႆႉ ႁဝ်းမႃးထွမ်ႇတူၺ်း ၼႂ်းလိၵ်ႈၼႂ်းလၢႆးၼႆႉ တေလူဝ်ႇပဵၼ် 100,000 ၵမ်ႇၽႃႇၼႆႉ ၽေးပႃႇရမီႇၼႆႉ။ ၸွင်ႇဝႃႈ ႁဝ်းၸိူဝ်းၼႆႉ ႁဝ်းဢမ်ႇပႆႇလႆႈတြႃးၼႆႉ ပႃႇရမီႇၼႆႉ ႁဝ်းလူဝ်ႇၽေး ႁဝ်းလူဝ်ႇၶတ်းၸႂ်တီႈၵၢၼ်တႃႇၼၵေႃႈ လူဝ်ႇႁဵတ်းၵၢၼ်သီႇလ လူဝ်ႇႁဵတ်းၵၢၼ်သမထ ဝိပသ်သၼႃႇ လူဝ်ႇႁဵတ်း လူဝ်ႇၽေးပႃႇရမီႇတႄႉတႄႉ။ ႁဝ်းယူႇလၢႆလၢႆ ပႃႇရမီႇၼႆႉ မၼ်းတဵမ်မႃးၼႃႇ ႁဝ်းလူဝ်ႇလႆႈၶတ်းၸႂ်ႁႂ်ႈမၼ်းတဵမ်မႃး။ ၵမ်းၼႆႉ ၼၢင်းဢုပလဝုၼ်ႇၼႆႉၼႆႉ လုၵ်ႉတေဢဝ်ၵမ်ႇၽႃႇတီႈလဵဝ်ၼႆႉ ဢၢၼ်ႇၵႂႃႇၼႆႉၼႆႉ 100,000 ၵမ်ႇၽႃႇ။ ၸဝ်ႈပတုမုၵ်ႉတလ ၽြႃးပဵၼ်ၸဝ်ႈ ပွင်ႉပေႃႇမႃးၼႂ်းလေႃးၵမိူင်းၵူၼ်း မၼ်းၼၢင်းၼႆႉ သမ်ႉပဵၼ်ၼၵႃးယူႇတီႈႁိမ်းပၢင်ႇလၢႆႇဝႆႉဝႃႈ။ ၸိုဝ်ႈၽူဝ်မၼ်းႁွင်ႉဝႃႈ ႁွင်ႉဢိတ်းၵေႃႈ ဢမ်ႇႁူႉၸိုဝ်ႈၽူဝ်ၼႆႉ ပေႃးၶႂ်ႈလိုမ်းဢႃႈ။ မၼ်းၼၢင်းတႄႉ ႁွင်ႉဝႃႈ ဝိမလတေႇဝီႇဝႃႈ။ ၸိုဝ်ႈမၼ်းၼၢင်း ႁွင်ႉဝႃႈ ဝိမလတေႇဝီႇ။ တွင်းဝႆႉ မၼ်းပဵၼ်ၸၢတ်ႈၼမ်ဝႆႉၼႆႉ ၼိုင်ႈၸၢတ်ႈယဝ်ႉၼႃႇ။ ဝိမလတေႇဝီႇ ၼၢင်းၼၵႃး။ ဝိမလတေႇဝီႇ ၼၢင်းၼၵႃးၼႆႉ ၽြႃးပဵၼ်ၸဝ်ႈပတုမုၵ်ႉတလၼႆႉ ၵမ်းၼႆႉ ၽြႃးပဵၼ်ၸဝ်ႈ ပွင်ႉမႃးၼႂ်းမိူင်းၵူၼ်းၼႃႇၼႆႉ မၼ်းႁွင်ႉတင်းၽူဝ်မၼ်း ႁွင်ႉတင်းၽူဝ်မၼ်း ၶုၼ်ၼၵႃး ႁႂ်ႈမႃးပၢင်းၽြႃးပဵၼ်ၸဝ်ႈ ၸႂႃႉၵႂႃႇမိူင်းၼၵႃး။ ၼၵႃးၶဝ်ၵေႃႈ ပၢင်းသုင်းသွမ်းၼႃႇ ဢမ်ႇၸႂ်ႈၵူၺ်းၵူၼ်းႁဝ်း။ ၼၵႃးၶဝ်ၵေႃႈ ပၢင်းၽြႃးပဵၼ်ၸဝ်ႈၶဝ် ၸဝ်ႈရႁၢၼ်းတႃႇၶဝ် ၵႂႃႇၼႂ်းၼမ်ႉပၢင်ႇလၢႆႇ ႁႂ်ႈလႆႈၵႂႃႇသုင်းသွမ်း။ ၽြႃးပဵၼ်ၸဝ်ႈၶဝ်ၸဝ်ႈ ဢဝ်တၶူဝ်းၵႂႃႇ ပၢင်းလမ်ၶဝ်ႈၼႂ်းၼမ်ႉၵႂႃႇၵေႃႈလႆႈၼႃႇ။ ပေႃးပဵၼ်ၸဝ်ႈရႁၢၼ်းတႃႇၶဝ်လႆႈ ပိၺ်ႇၺၢၼ်ႇၼၼ်ႉတႄႉ ၶဝ်ၽၢၼ်ႇသွင်ႇလႆႈ ပႆၼိူဝ်ၼမ်ႉၵေႃႈလႆႈ ၶဝ်ႈၼႂ်းၼမ်ႉၵေႃႈလႆႈ ၶဝ်ႈၼႂ်းလိၼ်ၵေႃႈလႆႈ မိၼ်ၵႂႃႇႁၢဝ်ၵေႃႈလႆႈၼၼ်ႉၼႃႇ။ တြႃးၼႆႉ မၼ်းၵတ်ႉတၢၼ်ႇၼႆႉဢႃႈ။ ႁဝ်းမႃးႁဵတ်းၼႆႉဢႃႈၼႃႇ ႁဝ်းမႃးႁဵတ်းၸိူဝ်းၼႆႉၵေႃႈၼႆႉ ၵေႃႈယႃႇပေႃးဢမ်ႇယွၼ်းသူးမႃးၵေႃႈ မၼ်းလႆႈၶႃႈၼႃႇ။ ၵမ်းၼႆႉ ဢွၼ်ၵႂႃႇပၢင်းၵႂႃႇတီႈမိူင်းၼၵႃး ႁႂ်ႈၵႂႃႇၵၢပ်ႈသွမ်း ၵႂႃႇပဵၼ်ၵႂႃႇပၢၼ် ၵႂႃႇလူႇလူႇတၢၼ်းတၢၼ်း ၵႂႃႇႁဵတ်း မိူၼ်ပလၢင်ႇၸိူဝ်းၼႆႉ ၵႂႃႇၽၢၼ်ပလၢင်ႇၸိူဝ်းၼႆႉ ၽၢၼ်တီႈၼင်ႈၵွပ်ႇၸိူဝ်းၼႆႉ သင်ၸိူဝ်းၼႆႉ လိမ်ငၢမ်းဢဝ်ၼႆ သွႆးမွၵ်ႇၸိူဝ်းၼႆႉၵေႃႈ ႁၢင်ႈၶိူင်ႈပၼ် ၼၵႃးၵေႃႈ မေႃႁၢင်ႈၶိူင်ႈႁၢင်ႈလီ ႁၢင်ႈၶိူင်ႈပၼ်လီငၢမ်း ႁႂ်ႈပၢင်းၽြႃးပဵၼ်ၸဝ်ႈ ၵၢပ်ႈသွမ်းၼႆ။ ၵမ်းၼႆႉ ဢၼ်ပဵၼ်ၽြႃးပဵၼ်ၸဝ်ႈ ပတုမုၵ်ႉတလၼႆႉ တူၺ်းၵႂႃႇၼႂ်းၸႂ်ၼၢင်းဝိမလတေႇဝီႇဢၼ်ၼႆႉ ဢုပၼိတ်ႉတယမၼ်းဝႃႈ ဢေႃႈ မၼ်းၼၢင်းၼႆႉ ပေႃးဝႃႈမၼ်းလႆႈႁၼ် ဢၼ်ပဵၼ်လုၵ်ႈၼွင်ႉတပႄးၵဝ် ပျႃႉတၶူဝ်းၼႆႉၼႆ ၸႂ်မၼ်းၼၼ်ႉ တေၸပ်းမႃးဢေႃႈဝႃႈ။ ပေႃးၸႂ်မၼ်းၸပ်းမႃးၼႆ မၼ်းတေယွၼ်းသူးႁေလႄႈ မၼ်းတေၽေႉပႃႇရမီႇၵႂႃႇ။ ပေႃးထိုင်ပတ်ႉတၵမ်ႇၽႃႇမႃး မၼ်းတေပဵၼ်ၼၢင်းဢုပရဝုၼ်ႇႁေလႄႈ မၼ်းတေပဵၼ်ၽဝၵမ်းလိုၼ်းသုတ်းဢေႃႈၼႆၼႆႉ ႁၼ်ၸိူင်ႉၼႆဝႃႈၼႆ။ တေ 100,000 ၵမ်ႇၽႃႇမႃး ၽြႃးပဵၼ်ၸဝ်ႈပေႃးႁၼ်ဝႆႉၼႆ ၽြႃးပဵၼ်ၸဝ်ႈပတုမုၵ်ႉတလၼႆႉ ၵမ်းၼႆႉ ၸင်ႇႁွင်ႉဢဝ် ဢၼ်ပဵၼ် ဢၵသႃႇဝိၵ ၽြႃးပဵၼ်ၸဝ်ႈပတုမုၵ်ႉတလၼၼ်ႉ မႃးပျႃးပၼ်တၶူဝ်း။ ပေႃးဝႃႈမႃးပျႃးပၼ်တၶူဝ်း ႁဵတ်းႁိုဝ်ပျႃးလႃႇၼႆ မႃးၼႄပၼ်တၶူဝ်း မႃးၽၢၼ်ႁဵတ်းႁၢင်ႈၶုၼ်သၢင်လူင်ဝႃႈၼႆ။ ပေႃးဝႃႈမႃးၽၢၼ်ႁဵတ်းၶုၼ်သၢင်လူင်ႁႂ်ႈလႄႈ ပႆၼိူဝ်ၼမ်ႉပၢင်ႇလၢႆႇၼၼ်ႉဝႃႈ ပႆၼိူဝ်ၼမ်ႉပၢင်ႇလၢႆႇ ၵမ်းၼႆႉၵေႃႈ ဢဝ်လိူၼ်ဢဝ်လၢဝ်ၸိူဝ်းၼႆႉ ဢဝ်လိူၼ်ဢဝ်ဝၼ်းၸိူဝ်းၼႆႉ မႃးသႂ်ႇၼႂ်းသၢင်ႇၵၢၼ်းႁႂ်ႈပႆဢဵၼ်ဝႃႈ။ မၼ်းၼၢင်းၼႆႉ တူၺ်းတူၺ်း မၼ်းၶွႆဝႃႈ ဢေႃႈ ဢၼ်ပဵၼ်ၸဝ်ႈယိင်း ဢၼ်ပဵၼ်ၼၢင်းတပႄး ၽြႃးပဵၼ်ၸဝ်ႈပတုမုၵ်ႉတလၼႆႉ တၶူဝ်းၼႆႉ ၵတ်းတၢၼ်ႇၼႆႉႁႃႉဢေႈ၊ မေႃၽၢၼ်ႇသွင်ႇတၢၼ်ႇၼႆႉႁႃႉၼႆ။ လိူၼ်ႁႄ ၵၢင်ဝၼ်းၸိူဝ်းၼႆႉၵေႃႈ ဢဝ်မႃးသႂ်ႇၼႂ်းသၢင်ႇၵၢၼ်းၼႆႉ ပႆတူၺ်းလူး၊ ပႆၼိူဝ်ၼမ်ႉၸိူဝ်းၼႆႉ လႆႈၵူႈမဵဝ်းမဵဝ်းဢေႈၼႆ မၼ်းတူၺ်းတူၺ်းဢၢမ်းဢႃႈ။ ပေႃးမၼ်းဢၢမ်းၼႆ မၼ်းၶွႆမႃး။ ပေႃးပိူၼ်ႈမႃးႁဵတ်းၼႆ ၸိူင်ႉၼႆ ၸွင်ႇတေၶွႆ၊ ၶွႆဢႃႈ။ ႁဝ်းၵေႃႈၶႂ်ႈပဵၼ်ဢႃႈၼေႃႈ။ ပေႃးၶႂ်ႈပဵၼ် ႁဝ်းယွၼ်းတိၵ်ႉထၢၼ်ႇမၼ်းလႆႈဢႃႈ ၼႃႈ။ ၼႆၵေႃႈ ႁဝ်းလူဝ်ႇဢႃႇယုင်ႇ ႁဝ်းယိူင်းၸူးၵႂႃႇတီႈ ၽြႃးပဵၼ်ၸဝ်ႈၶဝ်ၼၼ်ႉၼႃႇ ၶဝ်ၽၢၼ်ႇသွၢင်းလႆႈ မိၼ်လႆႈၼိူဝ်ၵၢင်ႁၢဝ်ၸိူဝ်းၼၼ်ႉ လမ်လိၼ်ၸိူဝ်းၼၼ်ႉလႆႈၼၼ်ႉၼႃႇ။ ၵမ်းၼႆႉ မၼ်းတူၺ်း မၼ်းဢွၵ်ႇၼႆႉ မၼ်းတွင်ႈမႃး ဢၼ်မၼ်းလူႇမၼ်းတၢၼ်း ၵုသူဝ်ႇၽွၼ်းလီ ဢၼ်မၼ်းလႆႈလူႇလႆႈတၢၼ်းၸိူဝ်းၼၼ်ႉၼႆႉ ဢၼ်ႁဝ်းလႆႈလူႇလႆႈတၢၼ်းၼႆႉ မီးၵုသူဝ်ႇၼႃႇ။ ပေႃးဢမ်ႇမီးၵုသူဝ်ႇလႄႈ ယွၼ်းသူးဢမ်ႇလႆႈ။ ပေႃးဝႃႈမႃးလႆႈမီးၵုသူဝ်ႇၼႆႉ မႃးယွၼ်းသူး ဢေႃႈ ဢၼ်ၵဝ်ၶႃႈလႆႈလူႇလႆႈတၢၼ်းၸိူဝ်းၼႆႉၼႆႉ ၵဝ်ၶႃႈၵေႃႈ ၽဝၵမ်းလိုၼ်းသုတ်း ႁႂ်ႈလႆႈမိူၼ်ၼင်ႇၼၢင်း ႁႂ်ႈလႆႈမိူၼ်ၼင်ႇၸဝ်ႈယိင်း ၸဝ်ႈ ပဵၼ်တပႄးၸဝ်ႈႁဝ်းပႃးၼႆႉသေ ႁႂ်ႈၵဝ်ၶႃႈၵေႃႈ တၶူဝ်းလႆႈယႂ်ႇသေၵမ်းၼႆႉ လႆႈပျႃႇတိၵ်ႈမႃးၵႃႈၼၼ်ႉ။ ပေႃးလႆႈပျႃႇတိၵ်ႈမႃးယဝ်ႉၼႆ မိူဝ်ႈၼၼ်ႉၵမ်းၼႆႉ ပၢၼ်ၼၵႃး မၼ်းၸၢၼ်း ပၢၼ်ၼၵႃးမၼ်း ဢေႃႈ ပဵၼ်ၼၵႃးၼႆႉ ဢမ်ႇလႆႈတြႃးထူဝ်းလႆႈၼႆ မၼ်းတူၺ်း ၽဝၼၵႃးမၼ်းၼႆႉ မၼ်းၸၢၼ်းႁႄဝႆႉမႃး ပၢၼ်ၼၵႃးမၼ်းမူတ်းၼႆ ပေႃးပၢၼ်ၼၵႃးမၼ်းမူတ်းယဝ်ႉၼႆ မၼ်းမႃးတၢႆပဵၼ်ၵူၼ်း တီႈမိူင်းႁၼ်ႇတဝတီႇဝႃႈ ၼႆ သွင်ၸၢတ်ႈဢႃႈၼႃႇ။ ၼၼ်ႉတႄႉ ဢမ်ႇပႃးၸိုဝ်ႈမၼ်း မႃးတၢႆပဵၼ်လုၵ်ႈယိင်းသထေး ၶႅမ်ႇသႃႇသီႇၵတေႇဝႃႈ။ မၼ်းၼႆႉ မိူင်းႁၼ်ႇတဝတီႇၼၼ်ႉၼႆႉ သမ်ႉၺႃးပၢၼ်ၽြႃးပဵၼ်ၸဝ်ႈ ပွၵ်ႈပွင်ႈၼႃႇ မၼ်းဢမ်ႇမီးၽြႃး။ ၵမ်းၼႆႉ မၼ်းမႃးလူႇလူႇတၢၼ်းတၢၼ်းၵေႃႈ ဢမ်ႇမီးၽြႃးၵေႃႈ သိၼ်ႁႃႈလႄႈ လွင်ႈလူႇလွင်ႈတၢၼ်းၼႆႉ မီးယူႇၼႃႇ။ ၽြႃးပဵၼ်ၸဝ်ႈ ပေႃးပွင်ႇမႃးၼႆႉ မႃးႁေႃးသင်လႃႇၼႆႉ မႃးႁေႃးၵၢၼ်ဝိပသ်သၼႃႇၼႆႉ မိူၼ်ၼင်ႇ တႃႇၼ သီႇလ သမထၼႆႉ ၽြႃးပဵၼ်ၸဝ်ႈ ပွင်ႇမႃးၵေႃႈ မၼ်းမီးဝႆႉဢႃႈၼႆႉ မၼ်းမီးၵူၼ်းႁဵတ်းမၼ်း ၵူၼ်းလူႇၵူၼ်းတၢၼ်းမၼ်း သိၼ်ႁႃႈလႄႈ လွင်ႈလူႇလွင်ႈတၢၼ်းၼႆႉ တီႈမၼ်းၵိုၵ်းၼႂ်းၵမ်ႇၽႃႇၼႃႇ ၼၼ်ႉမၼ်းပဵၼ်ၵၢၼ်ၵူၼ်းလီၶဝ်ႁဵတ်း။ ဢၼ်ၽြႃးပဵၼ်ၸဝ်ႈ ပွင်ႇမႃးၼႆႉ မႃးႁေႃးပၼ် သဵတ်ႈၸႃႇသီႇပႃး တႃႇသဵၼ်ႈတၢင်းဢွၵ်ႇ ၵၢၼ်ဝိပသ်သၼႃႇ ဢၼ်ႁဝ်းမႃးႁဵတ်းၼႆႉ မႃးႁႃၼႆႉ မၵ်ႉၵင်ႇပႅတ်ႇပႃးၼႆႉ ႁဵတ်းၼၼ်ယဝ်ႉၼႆၼႆႉ မၼ်းမႃးႁဵတ်းၵၢၼ်လီၵုသူဝ်ႇ ဝၢႆးမၼ်းတၢႆပၢၼ် တီႈမိူင်းႁၼ်ႇတဝတီႇၼၼ်ႉၼႆႉ ၵႂႃႇမိူင်းၽီဢႃႈ။ ပေႃးဝႃႈၵႂႃႇယူႇမိူင်းၽီဢႃႈၼႆ ပေႃးဝႃႈမၼ်းတၢႆပၢၼ်ၼၼ်ႉၼႃႇၼႆ ၵႂႃႇမိူင်းၽီ ၶိုၼ်းလူင်းမႃးမိူင်းၵူၼ်း ႁဵတ်းၼႆဢႃႈ။ ပေႃးဝႃႈလူင်းမႃးမိူင်းၵူၼ်းၼႆ သမ်ႉမႃးၺႃးၼႆ ပတ်ႉတၵမ်ႇၽႃႇ ၵမ်ႇၽႃႇဢၼ်ႁဝ်းယူႇတီႈလဵဝ်ၼႆႉ ၽြႃးပဵၼ်ၸဝ်ႈပွင်ႁႃသူၼႆ ၶိုၼ်းမႃးၺႃး ၽြႃးပဵၼ်ၸဝ်ႈၵတ်ႉသပ ဢၼ်ပေႃးပွင်ၵႂႃႇတၢင်းၼႃႈၼႆႉ မႃးၺႃးၽြႃးပဵၼ်ၸဝ်ႈၼႆႉ မႃးပဵၼ်လုၵ်ႈယိင်းၽႂ်လႃႇၼႆ မႃးပဵၼ်လုၵ်ႈယိင်းၶုၼ်ႁေႃၶမ်းၵီႇၵီႇ ၶုၼ်ႁေႃၶမ်းၵီႇၵီႇၼႆႉ ၸိုဝ်ႈမၼ်းၼၢင်းႁွင်ႉ တမတၵုတ်ႉတႃႇဝႃႈ ၼႃႇ ဝိမလတေႇဝီႇ သမ်ႉမႃး တမတၵုတ်ႉတႃႇၼႆႉ ပဵၼ်သွင်ၸၢတ်ႈ သၢမ်ၸၢတ်ႈဢႃႈ သွင်ၸၢတ်ႈ ပဵၼ်ဝႃႈသၢမ်ၸၢတ်ႈဢႃႈ။ ၵမ်းၼႆႉ တမတၵုတ်ႉတႃႇၼႆႉ ၼႂ်းပၢၼ်ၽြႃးပဵၼ်ၸဝ်ႈၼႆႉ သမ်ႉ ၵတ်ႉသပၼႆႉ ယူႇၵႂႃႇၵႃႈႁိုဝ် ဢသၢၵ်ႈၵူၼ်းႁဝ်း ယူႇၵႂႃႇ 20,000 ပီဢႃႈ။ ၵမ်းၼႆႉ ဢဝ်ၼႂ်း 20,000 ပီၼႃႇ ၼႂ်းၶဝ်ပီႈၼွင်ႉၸဵတ်းၵေႃႉ မၼ်းပဵၼ်ၵေႃႉမၢႆၸဵတ်း တမတၵုတ်ႉတႃႇ ပႃးၼၢင်းဝိသႃႇၶႃႇၶဝ်ၸိူဝ်းၼႆႉ ၶဝ်ပဵၼ်ၵူၼ်းၽေးပႃႇရမီႇလၢႆလၢႆ ၶဝ်ဢမ်ႇတႄႇၼႃႈႁိူၼ်း ၶဝ်တင်း 20,000 ပီၼႆႉ ၶဝ်ၵျၢင်ႉၸွမ်းသိၼ်ႁူၵ်းဝႃႈ။ သိၼ်ႁူၵ်းၼႆႉၼႆႉ မၼ်းပႃးသုရမေႇရိယလႄႈ ဢဝိၵႃႇလပေႃးၸၼႃႇ ဢမ်ႇၵိၼ်ၶဝ်ႈၶမ်ႈ ဢဝ်သိၼ်ႁူၵ်းၼႆႉၵေႃႈလႆႈဢႃႈ။ ပၢၼ်မိူဝ်ႈၼၼ်ႉ ဢဝ်သိၼ်ႁူၵ်းၵႂႃႇယူႇဢႃႈၼႆႉၼႃႇ ဢမ်ႇတႄႇၼႃႈႁိူၼ်း။ ၵႃႇမေႇသုၵၼၼ်ႉၵေႃႈ ယူႇၸွမ်းပြမ်ႇမၸရိယၼႆႉ ဢမ်ႇတႄႇၼႃႈႁိူၼ်း။ ႁဵတ်းၼၼ်ၼႆႉ ယူႇၵႂႃႇႁဵတ်းလူႇတၢၼ်းတၢၼ်း 20,000 ပီဝႃႈ။ ဝၢႆးယဝ်ႉ ၽြႃးပဵၼ်ၸဝ်ႈ ဢဝ်ဝၢႆးမၼ်းၶိုၼ်းတၢႆၵႂႃႇၼႆႉ ၶိုၼ်းၵႂႃႇၸၢင်ႈမိူင်းၽီဢႃႈ။ တူၺ်းလူး လူင်းမႃးမိူင်းၵူၼ်းၼႆႉ ၶိုၼ်းၵႂႃႇမိူင်းၽီႁႄႉ ၼၢင်းဢုပလဝုၼ်ႇၼႆႉ ပိုၼ်းမၼ်းၼႆႉ ၶိုၼ်းၵႂႃႇ ၵႂႃႇၸၢင်ႈတီႈမိူင်းၽီ လႅပ်ႈငၢမ်းဢေႃႈၼႆႉ ၵေႃႈၼႆႉ ၵုသူဝ်ႇ ၵမ်းၼႆႉဢႃႈၼႆႉ ၵႂႃႇၸၢင်ႈၵုသူဝ်ႇ ဢၼ်မၼ်းႁဵတ်းမိူင်းၵူၼ်းၼႆႉ လႅပ်ႈငၢမ်းၼႆႉ ၵုသူဝ်ႇၼႆႉ မၼ်းၸၢင်ႈမူတ်းဢႃႈ။ ၵၢၼ်ဝိပသ်သၼႃႇၼႆႉ မၼ်းၸၢင်ႈမူတ်းၼႃႇ၊ ၵၢၼ်မၵ်ႉၵၢၼ်ၽူဝ်ႇၼႆႉ မၼ်းၸၢင်ႈမူတ်း၊ ၵၢၼ်ၵုသူဝ်ႇၼႆႉ ၸၢင်ႈမူတ်းဢႃႈ။ ႁဝ်းမႃးတူၺ်းၵၼ်ၼႆႉ ႁဝ်းထွမ်ႇတူၺ်းလီလီ။ ၵမ်းၼႆႉ ၶိုၼ်းၵႂႃႇၸၢင်ႈၵုသူဝ်ႇမိူင်းၽီဢႃႈ၊ ၵုသူဝ်ႇမၼ်းမူတ်းဢႃႈ။ ပေႃးၵုသူဝ်ႇမၼ်းမူတ်းဢႃႈၼႆ ၶိုၼ်းလူင်းမႃး မႃးပဵၼ်သင်ၼႆ မႃးၵိူတ်ႇၺႃးပဵၼ်လုၵ်ႈၵူၼ်းၽၢၼ်ဝႃႈ။ ၵႂၢမ်းတႆးႁဝ်းတႄႉ မႃးၵိူတ်ႇပဵၼ်လုၵ်ႈပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉဝႃႈ။ ၸၢတ်ႈၼၼ်ႉပဵၼ်သင်၊ ပဵၼ်လုၵ်ႈယိင်းၶုၼ်ႁေႃၶမ်း ႁဵတ်းၵၢၼ်လီၵုသူဝ်ႇဢေႃႈ၊ ၶိုၼ်ႈၵႂႃႇထိုင်မိူင်းၽီဢေႃႈ၊ ၵႂႃႇၸၢင်ႈၵုသူဝ်ႇမိူင်းၽီဢေႃႈ၊ ၵႂႃႇမူတ်းဢေႃႈ၊ ၵုသူဝ်ႇမၼ်းမူတ်းဢေႃႈ ၶိုၼ်းလူင်းမႃး ၶိုၼ်းမႃးပဵၼ်လုၵ်ႈၵူၼ်းၽၢၼ်ဝႃႈ။ ၵူၺ်းၵႃႈ မၼ်းၼၢင်းၼႆႉ ဢမ်ႇၵႂႃႇၼႂ်းဢပႄႇသီႇၽုင်ႇသီႇၸၢတ်ႈသေ မၼ်းၵေႃႈလီယွင်ႈယေႃး လီဢၢမ်းဢေႃႈ၊ ဢမ်ႇၵႂႃႇၼႂ်းဢပႄႇသီႇၽုင်ႇသီႇၸၢတ်ႈ၊ ဢမ်ႇၵႂႃႇပဵၼ်ငရၢႆး၊ ဢမ်ႇၵႂႃႇပဵၼ်ပိၵ်ႉတႃႇ၊ ဢမ်ႇၵႂႃႇပဵၼ်သတ်း။ မႃးပဵၼ်ၵူၼ်းႁေ ၵႂႃႇမိူင်းသဝတိင်ႇသႃႇ၊ မႃးပဵၼ်ၵူၼ်းႁေ ၵႂႃႇမိူင်းသဝတိင်ႇသႃႇ ႁဵတ်းၼႆၵူၺ်းဢႃႈ။ ၵမ်းၼႆႉ မႃးပဵၼ်ၵူၼ်းၽၢၼ်၊ ပေႃးဝႃႈမႃးပဵၼ်ၵူၼ်းၽၢၼ်ဢႃႈၼႆ ပေႃးထိုင်လိူၼ် 12 မႃး မိူင်းၵလႃးၼႆႉ ပိူၼ်ႈၼုင်ႈၶူဝ်းမႂ်ႇႁေ ဢွၼ်ၵႂႃႇပွႆးဢႃႈ။ ပေႃးၵႂႃႇပွႆး ဢမ်ႇၼုင်ႈၶူဝ်းမႂ်ႇဢႃႈ။ မိူင်းႁဝ်းၵေႃႈၼုင်ႈၼႃႇၼေႃႈ။ ဢွၼ်ၵၼ်ႁၢင်ႈၶိူင်ႈႁႂ်ႈလႄႈ ဢွၼ်ၵၼ်ၵႂႃႇပွႆး။ ၵေႃႈၼႆ ႁိူၼ်းၶဝ်ၼႆႉ သမ်ႉၽၢၼ်ဝႃႈ မၼ်းၶွႆပိူၼ်ႈၼိုင်ႈၶူဝ်းမႂ်ႇ မၼ်းယွၼ်းၶူဝ်းမႂ်ႇတီႈမႄႈၶဝ်။ မႄႈၶဝ် ၶႃႈၵေႃႈၶႂ်ႈလႆႈၶူဝ်းမႂ်ႇၸိူင်ႉပိူၼ်ႈ။ မႄႈၶဝ်ဢဵတ်းဝႃႈ ၼၢင်းဢိူၺ်းဝႃႈ ၶူဝ်းမႂ်ႇၼႆႉ ၼိုင်ႈၸုမ်ႇၼိုင်ႈၸုမ်ႇၼႆႉ မၼ်းၵႃႈ မႄႈၶဝ်ယင်းဢမ်ႇသိုဝ်ႉလႆႈဝႃႈ။ ဝႃႈ ၶႃႈၼၢင်းတေၵႂႃႇပွႆးၼႆႉ ၵဝ်ၶႃႈၶွႆပိူၼ်ႈ ဝႃႈ ၵဝ်ၶႃႈၶွႆပိူၼ်ႈၼုင်ႈၶူဝ်းမႂ်ႇ မႄႈၶဝ်ႁႃပၼ်လႄႈၼႆဝႃႈ။ ဢမ်ႇၸၢင်ႈႁႃ ယိင်းဢိူၺ်း၊ ပေႃးၶႂ်ႈလႆႈၶူဝ်းမႂ်ႇၼႆ ယိင်းလူဝ်ႇလႆႈၵႂႃႇႁဵတ်းၵၢၼ်ပိူၼ်ႈႁႄ သိုဝ်ႉၶူဝ်းမႂ်ႇၼႆဝႃႈ။ ႁႃပၼ်လႄႈၼႆဝႃႈ၊ ၵဝ်ၶႃႈတေၵႂႃႇႁဵတ်းၵၢၼ်ၼႆဝႃႈ။ မႄႈၶဝ်ၵေႃႈၵႂႃႇလၢတ်ႈပၼ်တီႈသထေးၶဝ် 3 ပီ ၸင်ႇလႆႈၸုမ်ႇမႂ်ႇ ၶူဝ်းမႂ်ႇၼၼ်ႉၵေႃႈ မၼ်းၼႆႉၵႃႈတၢၼ်ႇႁိုဝ်ၵေႃႈ ဢမ်ႇႁူႉ ၶူဝ်းၵလႃးၼၼ်ႉ 3 ပီ ၸင်ႇလႆႈၸုမ်ႇမႂ်ႇတူၺ်း။ မၼ်းၵေႃႈတေၵႃႈဝႆႉၵႂႃႇ။ ၵမ်းၼႆႉ မၼ်းၵေႃႈၵႂႃႇႁဵတ်းဝႃႈ တူၺ်းလူး ၵႂႃႇႁဵတ်းၶႃႈပိူၼ်ႈ 3 ပီ တႃႇတေလႆႈၶူဝ်းၸုမ်ႇမႂ်ႇ တူၺ်းလူး။ ၸႂ်ဢၼ်ၶႂ်ႈလႆႈၼၼ်ႉၼႃႇ မၼ်းပၼ်တုၵ်ႉၶတႄႉတႄႉ ၶၢမ်ႇၵႂႃႇႁဵတ်းၶႃႈပိူၼ်ႈၼႃႇ။ ႁဵတ်းၼၼ်ၼႃႇ ၼႆၵေႃႈ ၵႃႈမၼ်းၼၢင်းၼႆႉၵႆႉဢႃႈ မၼ်းတၼ်းတဵမ် 3 ပီ လႆႈမႃးပီပၢႆယဝ်ႉ။ ဢၼ်ပဵၼ်ပေႃႈလဵင်ႉမႄႈလဵင်ႉသထေးၶဝ်ၼၼ်ႉ ဢေႃႈ ယိင်းဢွၼ်ႇၼႆႉ မၼ်းၵႆႉၼႃႇ ႁဵတ်းၵၢၼ်ၵေႃႈ မၼ်းမူတ်းသႂ်လီၼႃႇ။ ဢီးလူမၼ်းၼႆႉ မၼ်းၵေႃႈပဵၼ်ၵူၼ်းလီၼႆ မၼ်းတဵမ် 3 ပီၵေႃႈ ၵႃႈယႃႇမၼ်းလႃႈ ဢဝ်ပၼ်သိူဝ်ႈၶူဝ်းမၼ်းလႃႈၼႆ ၶဝ်မႃးပၼ်သိူဝ်ႈၶူဝ်းမၼ်း မၼ်းၸႂ်ႈၸိူင်ႉသိၼ်ႈတႆးၼုင်ႈၼႆႉၼႃႇ မၼ်းပဵၼ်ၽႃႈပၢႆႉ ၵလႃးၶဝ်ၼုင်ႈၽႃႈပၢႆႉၼၼ်ႉၼႃႇ ၽႃႈဝဵၼ်းၼႃႇ ၽႃႈဝဵၼ်းၼၼ်ႉၼႃႇ မၼ်းမိူၼ်ၸိူင်ႉသင်ႇၵၢၼ်းၼႆႉ မၼ်းပဵၼ်ၽႃႈဝဵၼ်းၼၼ်ႉၼႃႇ ၽႃႈဝဵၼ်းၽႃႈလူင်ၼၼ်ႉၼႃႇ ၵလႃးၶဝ်ပၼ်ၸိူင်ႉၼၼ် ၽႅၼ်ႇႁဝ်းဝႃႈ ပၼ်ၽႅၼ်ႇႁဝ်းဝႃႈၼႆၵွၼ်ႇလႄႈ ၵမ်းၼႆႉႁဵတ်းၼၼ်ၼႃႇၼႆ မၼ်းၵေႃႈႁၢင်ႈ ၽႅၼ်ႇၼၼ်ႉႁၢင်ႈလီ မၼ်းၵေႃႈၸူမ်းဢႃႈ ၵမ်းၼႆႉၸူမ်းဢႃႈ မၼ်းၵေႃႈမိူဝ်းၵႂႃႇ ၵမ်းၼႆႉၵႂႃႇၽႅဝ်ပွတ်းတၢင်း မၼ်းၼၢင်းၼႆႉ ၸင်ႇဝႃႈ ဢေႃႈ ႁႂ်ႈၵဝ်ပေႃးလႆႈသိူဝ်ႈၶူဝ်းၼႆႉ ၵဝ်လႆႈႁဵတ်းၶႃႈပိူၼ်ႈမႃးၼႆ ၵဝ်တေဢၢပ်ႇၼမ်ႉႁႂ်ႈမၼ်းမူတ်းသႂ်လီငၢမ်းလီငၢမ်းဢဝ်ၼႆ တီႈၼမ်ႉၵၢင်ႇၵႃႇၼၼ်ႉ တေဢၢပ်ႇႁႂ်ႈမၼ်းမူတ်းသႂ်လီငၢမ်း ၵဝ်ၸင်ႇၼုင်ႈၽႃႈၼႆႉႁေ မိူဝ်းၼႄပၼ်ဢူႈႁဝ်းမႄႈႁဝ်းၵႂႃႇၼႆဝႃႈ။ မၼ်းဝူၼ်ႉဝႆႉၸိူင်ႉၼႆဝႃႈ။ မၼ်းၼၢင်းၵေႃႈ ၵႂႃႇဢၢပ်ႇၼမ်ႉဢႃႈ။ ၽိူဝ်ႇမၼ်းဢၢပ်ႇၼမ်ႉမႃး ၶိုၼ်ႈမႃး တေမႃးၼုင်ႈသိူဝ်ႈၶူဝ်း ၽႃႈဢွၼ်ႇ ဢၼ်ႁၢင်ႈႁၢင်ႈလီမၼ်းၼၼ်ႉ သမ်ႉမႃးႁၼ် ၸဝ်ႈရႁၢၼ်းတႃႇပႃး ၵႂႃႇတုင်းသွမ်းၼႆ ၵႂႃႇၺႃးၵူၼ်းၸူၼ် ၸူၼ်ဢဝ်သင်ႇၵၢၼ်းဝႆႉ တူၺ်း ၸိူင်ႉၼႆၵေႃႈမီးဢႃႈ။ ၸူၼ်ဢဝ်သင်ႇၵၢၼ်းမၼ်းၸဝ်ႈၵႂႃႇဝႃႈ မၼ်းၸဝ်ႈၼႆႉ မီးသင်ႇၵၢၼ်းၼႆ လႆႈဢဝ်မႂ်မႆႉႁေႃႇမႃးဝႃႈ တူၺ်းလူး လီၵူဝ်ယၢင်ႇဢဝ်ၼေႃႈ။ သင်ႇၵၢၼ်းမႂ်ႇၼႆႉ မၼ်းၵေႃႈၶႂ်ႈၼုင်ႈမႃး လူဝ်ႇၼုင်ႈသင်ႇၵၢၼ်းၵဝ်ႇဢႃႈ။ ၼႆႉၵေႃႈႁဵတ်းမီးဢႃႈ ၸူၼ်ဢဝ်သင်ႇၵၢၼ်းၵဝ်ႇဢႃႈ။ ပေႃးၸူၼ်ဢဝ်သင်ႇၵၢၼ်းၵႂႃႇၼႆ ၸဝ်ႈရႁၢၼ်းပႃးၼႆႉၼႆႉ လႆႈဢဝ်မႂ်မႆႉ မႂ်တွၵ်ႇၶႂ်ႈဝဵၼ်းၼႆႉမႃးဝႃႈၼႆ။ ၵေႃႈလႆႈမၼ်းၼၢင်းသမ်ႉမႃးႁၼ်ဝႃႈ မၼ်းဝႃႈ ဢေႃႈ ၸဝ်ႈရႁၢၼ်းၼႆႉ မီးသင်ႇၵၢၼ်းၼႆ ယၢမ်ႈယႃႇၵူၼ်းလၵ်ႉၵူၼ်းၸူၼ်ၶဝ်မႃးႁိမ်ဢဝ်မၼ်းၵႂႃႇၼႆ ၼႆဝႃႈ။ ၵေႃႈလႆႈမၼ်းမႃးယိပ်းၽႅၼ်ႇမၼ်းၼႆႉ ဝူၼ်ႉဝႃႈၼႆ ဢေႃႈ ၵဝ်ၼႆႉ ႁႂ်ႈပေႃးလႆႈသိူဝ်ႈၶူဝ်းမႂ်ႇၼိုင်ႈၸုမ်ႇၼႆႉ ၵဝ်လႆႈၵႂႃႇႁဵတ်းၶႃႈပိူၼ်ႈမႃးၼႆဝႃႈ။ ႁဵတ်းႁိုဝ်ၵေႃႈ ၸၢတ်ႈၵွၼ်ႇဝၼ်းလင်ၵဝ် တႃႇၼၵဝ်ဢမ်ႇမီးဢၼ်ၼႆႉ လွင်ႈလူႇလွင်ႈတၢၼ်းၵဝ်ဢေႇၼႃႇယူဝ်ႉ ၸၢတ်ႈၼႆႉၵဝ်ပေႃးပဵၼ်ၵူၼ်းၽၢၼ်ၼႆ ၼႆႉ ဢၼ်ၼႆႉၵေႃႈ ႁဝ်းလီႁူႉဢႃႈ။ ပေႃးဝႃႈႁဝ်းဢမ်ႇပႆႇပဵင်းပေႃးပိူၼ်ႈၼႆ လွင်ႈမၢၵ်ႈလွင်ႈမီး ႁဝ်းဢမ်ႇပဵင်းပေႃးပိူၼ်ႈၼႆ ႁဝ်းလူဝ်ႇဝူၼ်ႉဢႃႈ တႃႇၼႁဝ်းဢေႇၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ႁဝ်းလူဝ်ႇႁဵတ်းၵၢၼ်တႃႇၼႁဝ်းၼမ်ၼမ်ဢႃႈ ၼႃႇ။ ဢၼ်ၼႆႉၵေႃႈ မၼ်းၵေႃႈဝူၼ်ႉဝႃႈ မၼ်းတႃႇတေပၼ်လႆႈၼၼ်ႉ မၼ်းၵေႃႈလႆႈၶေႉၶဵင်ႇၸႂ်မၼ်းတႄႉတႄႉ မၼ်းႁၵ်ႉၼႃႇၽႅၼ်ၼၼ်ႉ ၶၢမ်ႇႁဵတ်းၶႃႈပိူၼ်ႈၼႃႇ။ ၵေႃႈလႆႈမၼ်းဝူၼ်ႉ ဢေႃႈ ၵွပ်ႈပိူဝ်ႈတႃႇၼၵဝ်ဢေႇလႄႈ ၵဝ်ၸင်ႇပဵၼ်ၶႃႈပိူၼ်ႈ ပေႃးၵဝ်ဢမ်ႇလူႇၼႆ ၼိုင်ႈၶႅၼ်းၼႃႇၼႆ ၼႆ မၼ်းၸင်ႇမႃးၶတ်းၸႂ်လူႇဢႃႈ မႃးၶေႉၶဵင်ႇၸႂ်မၼ်းလူႇဢႃႈ။ ပေႃးဝႃႈမၼ်းမႃးလူႇၼႆ မၼ်းဝႃႈ ဢေႃႈ ၸဝ်ႈၶႃႈ ၶႅၼ်းတေႃႈႁပ်ႉဢဝ်တႃႇၼၵဝ်ၶႃႈၼႆႉသေၵမ်းၶႃႈ ဝႃႈၵဝ်ၶႃႈၵွပ်ႈပိူဝ်ႈၽၢၼ်ၼႃႇ ၵွပ်ႈပိူဝ်ႈဢမ်ႇမီးတႃႇၼ ၸဝ်ႈႁပ်ႉဢဝ်တႃႇၼၼႆႉသေၵမ်းၶႃႈၼႆ ၸင်ႇမႃးလူႇဢႃႈ။ ပေႃးဝႃႈမႃးလူႇၼႆ ၸဝ်ႈၼၼ်ႉၵေႃႈႁပ်ႉဢဝ်တႃႇၼ ၽႃႈၽႅၼ်ႇမၼ်းၼၼ်ႉၼႆ မႃးဝဵၼ်း ပေႃးဝႃႈမႃးဝဵၼ်းမႃးမႆႈယဝ်ႉၼႆ ၵွပ်ႈပိူဝ်ႈပဵၼ်ၸဝ်ႈရႁၢၼ်းတႃႇၼႆ မၼ်းတူၺ်းၵႂႃႇၼႆ ၼႂ်းၸႂ်မၼ်းၼႆႉ မိူၼ်လိူၼ်ဢွၵ်ႇမႃးဝႆႉ ၸဝ်ႈရႁၢၼ်းတႃႇၶဝ်ၼႆႉ သပၢႆႇလီဝႃႈ လီတူၺ်းဝႃႈ ၸွင်ႇၸႂ်ႈ။ ပေႃးႁၼ်ၸဝ်ႈထွတ်ႈၸဝ်ႈမျၢတ်ႈၶဝ်ၼႆႉ လီတူၺ်းဝႃႈ ဢေႃႈ ၸဝ်ႈမႃးမႆႈသင်ႇၵၢၼ်းၼႆႉ တူၺ်းၸဝ်ႈၼႆႉ ၸႂ်မၼ်းၼႆႉ ႁူမ်ၸူမ်းမႃးဝႃႈ ဢေႃႈ ၸဝ်ႈၼႆႉ လီတူၺ်းတႄႉတႄႉ သပၢႆႇတႄႉတႄႉၼႆ လီတူၺ်းတႄႉတႄႉၼႆ မၼ်းၼၢင်းၸင်ႇယွၼ်းသူးဝႃႈ ဢေႃႈ ဢၼ်ၵဝ်ၶႃႈလႆႈလူႇ ၽႃႉၽႅၼ်ႇၵဝ်ၶႃႈၼႆႉဝႃႈ ႁႂ်ႈၵဝ် ၽွၼ်းလီၵုသူဝ်ႇမၼ်းၼႆႉ ၼႆ ၵဝ်ၶႃႈ တၢႆဢၸၢတ်ႈတေမႃး ႁႂ်ႈလႆႈႁၢင်ႈလီဝႃႈ ႁႂ်ႈလႆႈႁၢင်ႈလီ ယႃႇႁႂ်ႈမီးၵူၼ်းတႅၵ်ႈၼိူင်းမၼ်းဝႃႈ။ ယေႃးၵီႇႁဝ်းၶႂ်ႈလႆႈဢႃႈ ယႃႇႁႂ်ႈမီးၵူၼ်းၶေႉၶဵင်ႇလႆႈဝႃႈၼႆ။ ၼႆႉ ယွၼ်းႁၢင်ႈလီလၢႆလၢႆ ဢမ်ႇၸႂ်ႈ ယႃႇမီးၵူၼ်းၶေႉၶဵင်ႇလႆႈလူး။ တၢင်းယွၼ်းမၼ်းၼႆႉ တၢင်းႁၢင်ႈလီၵဝ်ၼႆႉ ယႃႇႁႂ်ႈမီးၵူၼ်းတႅၵ်ႈၼိူင်းလႆႈ ယႃႇႁႂ်ႈမီးၵူၼ်းၶေႉၶဵင်ႇလႆႈဝႃႈ။ ပေႃးဝႃႈ ၵူၼ်းၸၢႆးႁၼ်ပေႃးၼႆ ႁႂ်ႈၶဝ်ပေႃး ၼမ်ႉၵႃႉၶဝ်ပေႃးယွႆႉဝႃႈၼႃႇ၊ ႁႂ်ႈၶဝ်ပေႃးငိူဝ်ႈပေႃးငဝ် ပေႃးလိုမ်းပႆတၢင်း ပေႃးလိုမ်းၵိၼ်ၶဝ်ႈ ၼမ်ႉၵႃႉႁႂ်ႈပေႃးယွႆႉဝႃႈ၊ ႁႂ်ႈၶဝ်ပေႃးမႃးယွင်ႇမႃးမိူၼ်ၵၼ်ဝႃႈ။ မၼ်းသမ်ႉၽိတ်းပိူင်ႈၵႂႃႇၵေႃႈလႆႈဢိတ်းၼႃႇ။ ၼၢႆးၶဝ်လီယွၼ်းၸိူင်ႉၼႆ၊ ၸိူင်ႉၼႆတႄႉ ဢမ်ႇလီယွၼ်းၼေႃႈ၊ ယွၼ်းႁၢင်ႈလီတႄႉ လီယွၼ်းၼေႃႈ။ ပေႃးဝႃႈပိူၼ်ႈႁၼ် ႁႂ်ႈပိူၼ်ႈပေႃးယွင်ႇၼႆတႄႉၵေႃႈ မၼ်းဝႃႈပဵၼ်တုၵ်ႉၶပိူၼ်ႈၼႃႇၼႃႇ။ ယွၼ်းတၢၼ်ႇတၢၼ်ႇဝႆႉၵွၼ်ႇၼေႃႈ။ ပေႃးႁၢင်ႈလီၼႃႇလႃႉၵေႃႈ တုၵ်ႉၶၼႃႇ၊ သမ်ႉၶႂ်ႈႁၢင်ႈလီ ပေႃးႁၢင်ႈလီၼႃႇလႃႉ တုၵ်ႉၶ။ ႁဵတ်းၼၼ်ဢေႃႈၼႆ ဝၢႆးမႃး မၼ်းၵေႃႈတၢႆပၼ် ၵူၼ်းၽၢၼ်ၼၼ်ႉ မၼ်းႁႂ်ႈၵေႃႈ ၶိုၼ်းဝႃႈ ၸၢမ်ႇမိူင်းၽီဝႃႈၼႆ။ တူၺ်းလူး ပေႃးလႆႈၵႂႃႇၸၢမ်ႇမိူင်းၽီယဝ်ႉၼႆ တၢႆပၢၼ်ၽီ ၶိုၼ်းလူင်းမႃးမိူင်းၵူၼ်းဝႃႈ၊ ၶိုၼ်ႈႁႄ လူင်းႁႄ ၶိုၼ်ႈႁႄ လူင်းႁႄ ၼႆၼႃႇ ပိုၼ်းမၼ်းၼႆႉၼႃႇ။ ပေႃးထွမ်ႇလီလီၼႆ လွင်ႈၵၢမ်ႇၼႆႉ သူင်ႇဝႆႉၼႃႇ၊ ၵၢမ်ႇမၼ်းဝႃႈ သူင်ႇၶိုၼ်ႈႁႄ ဢဝ်လူင်းမႃးႁႄ ပေႃးမူတ်းၵေႃႈ ဢဝ်လူင်းမႃးႁႄ။ ပေႃးဝႃႈႁဝ်းႁဵတ်းၸႃႉသမ်ႉ သူင်ႇလူင်းၵႂႃႇတၢင်းတႂ်ႈႁႄ ႁဵတ်းၼႆဢေႃႈ။ ၼႆႉမၼ်းႁဵတ်းလီၼႃႇ မၼ်းသူင်ႇၶိုၼ်ႈၵႂႃႇ၊ ၵွပ်ႈပိူဝ်ႈမၼ်းႁဵတ်းဢၵုသူဝ်ႇ ပေႃးၵၢမ်ႇမူတ်းယဝ်ႉ သမ်ႉလူင်းမႃးပဵၼ်ၵူၼ်းႁႄ ႁဵတ်းၼႆဢေႃႈ။ ၵေႃႈမၢင်ပွၵ်ႈၵေႃႈ သမ်ႉမႃးပဵၼ်လုၵ်ႈသထေးၶွင်ၵဝ်ႇ၊ မၢင်ပွၵ်ႈမႃးပဵၼ်လုၵ်ႈၶုၼ်ႁေႃၶမ်းၶွင်ၵဝ်ႇ၊ မၢင်ပွၵ်ႈမႃးပဵၼ်လုၵ်ႈၵူၼ်းၽၢၼ် ၵူၼ်းႁဵတ်းႁႆႈႁဵတ်းၼႃး ႁဵတ်းၼၼ်ၼႃႇၼႆ မႃးပဵၼ်ၽႂ်လႃႇၼႆ မႃးပဵၼ်ၼၢင်းဢုင်ႇမႃႇတၼ်ႇတီႇဝႃႈ ၼႃႇ။ ဝိမလတေႇဝီႇႁႄ တမၼၵုတ်ႉတႃႇႁႄ ဢုင်ႇမႃႇတၼ်ႇတီႇႁႄ ၼႆႉလီတွင်းဢႃႈ ဝႃႈတူၺ်းလူး။ ဝိမလတေႇဝီႇ တမၼၵုတ်ႉတႃႇ ဢုင်ႇမႃႇတၼ်ႇတီႇ။ မၢင်ပွၵ်ႈ မၢင်ပွၵ်ႈ ပိူၼ်ႈႁေႃးၼႆႉ ဢဝ်ပိုၼ်းမၼ်းၼိုင်ႈဢၼ်ႁေႃးၵႂႃႇၵူၺ်း ႁမ်ႉပွင်ႇ။ ၼႆႉတိုၼ်းဢဝ်ပိုၼ်းမၼ်းၵေႃႉလဵဝ်ၵူၺ်းဢႃႈ၊ ႁဝ်းထွမ်ႇမႃးၼႆႉ မႃးပဵၼ်ၵေႃႉလဵဝ်ၵၼ်ၵူၺ်း ၸိူင်ႉၼႆ။ ႁဝ်းထၢင်ႇဝႃႈပဵၼ်ၽႂ် မၼ်းၸႂ်ႈ မၼ်းပဵၼ်ၵေႃႉလဵဝ်ၵၼ်ၵူၺ်း၊ ၶိုၼ်ႈႁႄလူင်းႁႄ ၶိုၼ်ႈႁႄလူင်းဢႃႈ၊ မၼ်းၵေႃႈလီထွမ်ႇတႄႉတႄႉဢၼ်ၼႆႉ။ ၵမ်းၼႆႉ ႁဵတ်းၼၼ်ၼေႃႈၼႆႉ မႃးပဵၼ်ဢုင်ႇမႃႇတၼ်ႇတီႇ မႃးၵိူတ်ႇမိူင်းလႂ်ၼႆႉ မႃးၵိူတ်ႇမိူင်းတိဝိ။ မႃးပဵၼ်လုၵ်ႈယိင်းၽႂ်လႃႇၼႆႉ လုၵ်ႈယိင်းတိဝိတဝိတ်ႉသႃႇဝႃႈ မႃးပဵၼ်လုၵ်ႈယိင်းသထေးလူင်။ လုၵ်ႈယိင်းသထေးဢၼ်ၼႆႉၼႆႉ ၶိင်းသထေးၼႆႉ မၼ်းမီးၵႃႈၼႆႉ ၵတေႇပွင်းၼႆႉ မီး 160 ဝႃႈ မၼ်းမီးဝႃႈ မီးဝႃႈ။ မၼ်းသမ်ႉမႃးၵိူတ်ႇၵႃႈၼၼ်ႉဝႃႈၼႆႉၼႃႇ။ ဢၼ်မၼ်းလႆႈလူႇလႆႈတၢၼ်းၽႃႈၽႅၼ်ႇၼၼ်ႉ ပေႃးဝႃႈမႃးၵိူတ်ႇၵႃႈၼၼ်ႉၼႃႇ ၼႆ တၢင်းယွၼ်းသူးတဵမ်မႃးၵမ်းလဵဝ်။ ႁၢင်ႈလီဝႃႈႁၢင်ႈလီ ဢုင်ႇမႃႇ ဢၼ်ဝႃႈၼႆႉ ၼႆႉ တၼ်ႇတီႇၼႃႇ ဢုင်ႇမႃႇတၼ်ႇတီႇဝႃႈၼႆႉ ႁွင်ႉဝႃႈ ပေႃးၽႂ်ႁၼ်ၵေႃႈ ပေႃးၶႂ်ႈယွင်ႇ ၸင်ႇႁွင်ႉဝႃႈ ဢုင်ႇမႃႇဝႃႈ။ ပေႃးဝႃႈ ၼၢင်းဢုင်ႇမႃႇၼႆႉ ႁွင်ႉၼၢင်းယွင်ႇၵူၺ်းၼၼ်ႉ။ ပေႃးၼၼ် လဵၵ်ႈဝႃႈ ၼၢင်းယွင်ႇၼႆဝႃႈ ႁႃႉ မၼ်းယွင်ႇႁႂ်ႈပိူၼ်ႈယွင်ႇတႄႉမူတ်း။ ဢုင်ႇမႃႇတၼ်ႇတီႇၼႆႉ ပိူၼ်ႈယွင်ႇဝႃႈ ၽႂ်တူၺ်းၵေႃႈ ပေႃးၶႂ်ႈငိူဝ်ႈၶႂ်ႈငဝ် ၸင်ႇႁွင်ႉဝႃႈ တၢင်ႇၸိုဝ်ႈ ဢုင်ႇမႃႇတၼ်ႇတီႇၼႆဝႃႈ။ ႁဵတ်းၼၼ်ၼႃႇၼႆ ဢသၢၵ်ႈမၼ်းၼၢင်းလႆႈမႃး 16 ၼႆ ၵမ်းၼႆႉ ဢၼ်ပဵၼ်ဢူႈၶဝ်ၼၼ်ႉဝႃႈ လုၵ်ႈယိင်းၶဝ်ၼႆႉ မၼ်းပဵၼ်ၼၢင်းယတၼႃႇဢေႃႈဝႃႈ၊ မၼ်းၵေႃႈၵိုင်ႇပဵၼ်ၼၢင်းႁေႃၶမ်းၼႆ ၸင်ႇဝႃႈ ဢၢပ်ႈပၼ်ၶုၼ်ႁေႃၶမ်းဢႃႈ။ ၵေႃႈဢၼ်လႃႈၼႆႉ ၶုၼ်ႁေႃၶမ်း ၶုၼ်ႁေႃၶမ်းၸဝ်ႈ ၵဝ်ၶႃႈမီးလုၵ်ႈယိင်းယတၼႃႇ မၼ်းထိုၵ်ႈပဵၼ်ၼၢင်းႁေႃၶမ်း ၸဝ်ႈႁဝ်းပွႆႇဢမၢတ်ႈၶဝ် ပရေႃးႁိတ်ႈၶဝ် ဢၼ်မေႃတူၺ်းလၵ်ႉၶၼႃႇၸိူဝ်းၼၼ်ႉ မေႃတူၺ်းလွင်ႈပေႇတၢင်ႇၵလႃး လၵ်ႉၶၼႃႇၸိူဝ်းၼၼ်ႉ ၵႂႃႇတူၺ်းပၼ်လႄႈၼႆ ၼၵ်ႉၶၢတ်ႈမၼ်းၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်းၵေႃႈလီယဝ်ႉၼႆ ၸင်ႇၸႂ်ႉဢမၢတ်ႈ မေႃႁူလႃးၶဝ်ၸိူဝ်းၼၼ်ႉ ပေႇတၢင်ႇၶဝ်ၸိူဝ်းၼၼ်ႉ ၵႂႃႇတူၺ်းဝႃႈ။ ပေႃးဝႃႈၵႂႃႇယဝ်ႉၼႆ ၵမ်းၼႆႉ ၶဝ်မႃးႁဵၼ်းၶဝ်ႈၽၵ်းပၼ်မၼ်း ၼၢင်းဢုင်ႇမႃႇတၼ်ႇတီႇၼႆႉၵေႃႈ ႁၢင်ႈၶိူင်ႈႁေ ဢဝ်မၢၵ်ႇဢွၼ်ႇသင်ဢွၼ်ႇၶဝ်ႈဢွၼ်ႇၸိူဝ်းမႃးတမ်း။ ပေႃးဝႃႈမႃးတမ်းဢဝ်ၼႆ ဢမၢတ်ႈၸိူဝ်းၼၼ်ႉႁၼ်ၼႆ မၢင်ၸိူဝ်းယိပ်းၵမ်းၶဝ်ႈမႃးတၢင်ႇႁူဝ်ၼႃႈၽၢၵ်ႇဝႃႈ ဢုင်ႇမႃႇတၼ်ႇတီႇ ဢုင်ႇမႃႇတၼ်ႇတီႇ။ မၢင်ၸိူဝ်းတူၺ်း တူၺ်းဢဝ်ၼမ်ႉၵႃႉယွႆႉၵေႃႈ ၸိူဝ်းၼႆႉဝႃႈ၊ မၢင်ၸိူဝ်းတူၺ်း ဢဝ်ၵမ်းၶဝ်ႈမႃးသႂ်ႇတၢင်းၵိင်ႇႁႄႉ ၸိူဝ်းၼႆႉၵေႃႈႁဵတ်းဝႃႈ။ တူၺ်း ဢၼ်သႂ်ႇၺႃးၼႃႈၽၢၵ်ႇမၼ်း ၶႅၼ်းဢိတ်းၼေႃႈ။ မၢင်ၸိူဝ်းတူၺ်းတူၺ်း သမ်ႉဝႃႈပိၼ်ႈလူင်ႉဝႃႈ။ ဢဝ်မႃးတၢင်ႇႁူဝ်ၼႃႈၽၢၵ်ႇၵေႃႈႁဵတ်းဝႃႈ၊ တူၺ်းၼမ်ႉၵႃႉပေႃးယွႆႉဝႃႈ။ ႁၢင်ႈၼႆႉၵေႃႈ မၼ်းၸၼ်တႄႉၼႃႇ။ ၵမ်းၼႆႉ ႁဵတ်းၼၼ်ၼေႃႈၼႆ မၼ်းၼၢင်းဝႃႈ ဢေႃႈ ၶုၼ်ႁေႃၶမ်းၸႂ်ႉမႃးတူၺ်းလၵ်ႉၶၼႃႇၵဝ် ဢမၢတ်ႈၸိူဝ်းၼႆႉ သမ်ႉမႃးယွင်ႇၼႆ ငိုဝ်ႉငိုဝ်ႉငဝ်ငဝ်ၵႂႃႇမူတ်းဢၼ်ၼႆႉၼႆ မၼ်းၼၢင်းၼႆႉ ဢွၵ်ႇတေႃးသ ၸႂ်ႉပိူၼ်ႈဢဝ် ၸႂ်ႉပိူၼ်ႈလမ်းဢမၢတ်ႈၼႆႉ ဢွၵ်ႇႁိူၼ်းဝႃႈ။ ၵမ်းၼႆႉ မၼ်းၽိတ်းပိူင်ဝႃႈ။ ပေႃးဝႃႈႁဵတ်းၼၼ်ၼေႃႈၼႆ ဢမၢတ်ႈၸိူဝ်းၼႆႉ ၵမ်းၼႆႉ ႁူႉတူဝ်မႃးဝႃႈ လိုမ်းတူဝ်ဝႃႈဝႃႈ။ ၵွင်ႈၶုၵ်းၸႂ်လႆႈမႃးဝႃႈ ဢူဝ်း ၼႆႉ ၼၢင်းၼႆႉ ၶၢႆသရေႇႁဝ်းၼႆၼႆ ၸွင်ႇမိူဝ်းလဝ်ႈၶုၼ်ႁေႃၶမ်းဝႃႈ ၶုၼ်ႁေႃၶမ်းၸဝ်ႈ ႁၢင်ႈတႄႉႁၢင်ႈလီယူႇ ၵူၺ်းလၵ်ႉၶၼႃႇမၼ်းၼႆႉ မၼ်းၵႅမ်ႇၼႃႇ ပဵၼ်လၵ်ႉၶၼႃႇမၼ်းပဵၼ်ၼၢင်းၽၢႆးဢႃႈ မၼ်းပဵၼ် ထိုၵ်ႈပဵၼ်ၼၢင်းႁေႃၶမ်းဢႃႈ ၼႆႉ မၼ်းၸၢင်ႈပဵၼ်ၸိူင်ႉၼႆၵေႃႈၼႃႇ တေႃးသၼႆႉ။ ၵမ်းၼႆႉ ၶုၼ်ႁေႃၶမ်းၵေႃႈ ဢမ်ႇၶဝ်ႈၸႂ်ၼေႃႈ၊ ၶုၼ်ႁေႃၶမ်းမၼ်းႁၼ်ၼႃႇ။ ႁဵတ်းၼၼ်ၼႃႇၼႆ ပေႃးဝႃႈၶုၼ်ႁေႃၶမ်းဢဝ်ဢဝ်ၼႆ ဢူႈၶဝ်ၼႆႉၵေႃႈ သမ်ႉၶိုၼ်းဢဝ်ဢၢပ်ႈပၼ်ႁူဝ်သိုၵ်း၊ ႁူဝ်သိုၵ်းၼၼ်ႉ ဢၽိပႃႇတၵဝႃႈ။ ပေႃးၶုၼ်ႁေႃၶမ်းဢဝ်ၵေႃႈ ႁႂ်ႈႁူဝ်သိုၵ်းလႆႈဢဝ်ၵႂႃႇလႄႈၼႆ ႁူဝ်သိုၵ်းဢၽိပႃႇတၵၼၼ်ႉဢဝ်ၵႂႃႇ။ ပေႃးဢဝ်ၵႂႃႇယဝ်ႉၼႆ ႁဵတ်းၼၼ်ၼႆ ပဵၼ်မေးၼၢင်းႁူဝ်သိုၵ်းၵႂႃႇ။ ႁဵတ်းၼၼ်ဢဝ်ၼႆ မီးပွၵ်ႈ ပေႃးလိူၼ် 12 ၼႆႉ ၵလႃးၶဝ်ႁဵတ်းပွႆးၼႃႇ၊ ပွႆးၼႆႉ တေႃႇထိုင်ၵမ်းၼႆႉ ၶဝ်ႁဵတ်းဝႆႉ မိူင်းၵလႃးၼႆႉ။ ၶုၼ်ႁေႃၶမ်းၼႆႉ တေလႄႇၵၢင်ၶမ်ႈမႃး လိူၼ် 12 ၼႆႉ မၼ်းလိူၼ်မူၼ်းၼၼ်ႉၼႆႉ မၼ်းမူၼ်းလီ ၵမ်းၼႆႉ မိူင်းၵေႃႈၸိုၼ်ႈပၢင်ႇလီ ပိူၼ်ႈၵႆႉၽႆး ၸိူဝ်းၼႆႉ လႅင်းလီသင် လိူၼ်ၵေႃႈလႅင်းလီ ၸိူဝ်းၼႆႉၼႆႉ ၶုၼ်ႁေႃၶမ်းၼႆႉ ၶီႇလေႃႉမႃႉႁႂ်ႈလႄႇ ယၢမ်းမိူဝ်ႈၽူဝ်မၼ်းသမ်ႉတေဢွၵ်ႇတၢင်းဝႃႈ ႁႂ်ႈမၼ်းၸင်ႇသင်ႇမေးဝႃႈ ဝႃႈ ၶုၼ်ႁေႃၶမ်းတေမႃးလႄႇ မႂ်းၼၢင်းယႃႇပေဢွၵ်ႇၵႂႃႇ ယႃႇႁႂ်ႈၶုၼ်ႁေႃၶမ်းႁၼ်ၼႃႇဝႃႈ။ ပေႃးဝႃႈမႂ်းၵႂႃႇပၼ်ၶုၼ်ႁေႃၶမ်းႁၼ်မႂ်း ပေႃးၼႆတႄႉ ႁႃးၼႆႉ ဢမ်ႇၸႂ်ႈၽူဝ်ၸႂ်ႈမေးၵၼ်ၼေႃႈ ၼႆဝႃႈ။ ၽူဝ်ၼႆႉသင်ႇမၼ်း ၶုၼ်ႁေႃၶမ်းၶႂ်ႈလႆႈဢၼ်ၼႃႇ မၼ်းႁူႉၸိူင်ႉၼႆဢႃႈ ၽူဝ်မၼ်းၼႆႉ မၼ်းၵေႃႈသင်ႇမေးမၼ်းၼႆႉ မၼ်းၵေႃႈလႆႈဢွၵ်ႇတၢင်းၵႂႃႇ ဝၼ်းလိူၼ် 12 မူၼ်းၼၼ်ႉၼႆႉ။ ႁဵတ်းၼၼ်ၼႆ ၶုၼ်ႁေႃၶမ်းၵေႃႈ ထိုင်ၵၢင်ၶမ်ႈမႃး မႃးလႄႇၼႆ မၼ်းၼၢင်းၼႆႉ သႂ်ႇၸႂ်ၶႂ်ႈႁဵတ်းဢႃႈ။ ပေႃးပိူၼ်ႈၼႃႇ ယႃႇပေႁဵတ်း ၸၢင်ႈၶႂ်ႈသႂ်ႇၸႂ်ႁဵတ်းၼၼ်ႉၼႃႇ ၵူၼ်းႁဝ်းၼႆႉ။ မၼ်းဝႃႈ ၶုၼ်ႁေႃၶမ်းၼႆႉ မၼ်းလႆႈႁၼ်တူဝ်ၵဝ်ႁေ မၼ်းတႅပ်းတတ်းၵႂႃႇ ၵဝ်ၼႆႉပဵၼ်ၼၢင်းႁေႃၶမ်း ၵဝ်တေၶိုင်ၽီမၼ်းၵွၼ်ႇၵႂႃႇဝႃႈ ၼႂ်းၸႂ်မၼ်းၼႆႉ ၼႆႉ ႁဵတ်းတီႈဝႃႈၵေႃႈ ၵဝ်တေၶိုင်ၽီၵွၼ်ႇဝႃႈ ၼႂ်းၸႂ်မၼ်းၼၼ်ႉ။ ၼႆႉၵေႃႈ ၼၢႆးၶဝ်လူဝ်ႇတွင်းဝႆႉၼႃႇ ယႃႇပေၶႂ်ႈၶိုင်ၼႃႇ ၶႅမ်ႉ။ ယဝ်ႉၼႆ ၶုၼ်ႁေႃၶမ်းၼႆႉ ထိုင်မႃးတီႈၼႃႈႁိူၼ်းမၼ်း မၼ်းမႃးႁၢင်ႈၶိူင်ႈမၼ်းလိၼ်မႃး မႃးဢဝ်မွၵ်ႇၵႂႃႇၽွၵ်ႈပၼ်ၶုၼ်ႁေႃၶမ်းဢႃႈ။ ပေႃးဢဝ်မွၵ်ႇၵႂႃႇၽွၵ်ႈပၼ်ၶုၼ်ႁေႃၶမ်းဢေႃႈၼႆ ၶုၼ်ႁေႃၶမ်းၼႆႉ ႁၼ်မၼ်းၵႂႃႇ သၢႆတႃလႄႈႁၢင်ႈၼႆႉၼႃႇ မၼ်းငၢႆႈငၢႆႈ သၢႆတႃလႄႈႁၢင်ႈၼႆႉ ပေႃးၵႂႃႇတုမ်ႉၵၼ်ၼႆ ၸႂ်ၼႆႉပေႃႇမႃး ပေႃးပေႃႇမႃး ပေႃးႁၢင်ႈလီၵႂႃႇၸပ်းသႂ်ႇပႅပ်ႉၼႆႉ ၸွင်ႇၸႃႉ ႁၢင်ႈႁႄ တႃႁႄ ၸႂ်ပေႃႇ ပေႃးႁၢင်ႈလီၵႂႃႇၸပ်းသႂ်ႇပႅပ်ႉ မိူၼ်ငူးဢူမ်ၶဵတ်ႇပွႆႇၵမ်းၼႆႉ ၸႂ်ႁဝ်းၸိူဝ်းၼၼ်ႉ ပဵၼ်ဢႃႈၸိူဝ်းၼႆႉ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႃႇၼႆႉ ဢၼ်ၼႆႉၼႆႉ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႃႇ ပေႃးႁၢင်ႈၸႃႉသမ်ႉၶႂ်ႈ ပေႃးႁၢင်ႈၸႃႉသမ်ႉၶႂ်ႈဝိၼ်ၼႃႈပႅတ်ႈၵမ်းၼႆႉ ပေႃးႁၢင်ႈလီသမ်ႉ ဢူဝ်း ၼႆႉၼႆႉ ၼႆႉ ၸႂ်ႁဝ်းၼႆႉ သွင်ဢၼ်ၼႆႉၼႃႇ ၵွပ်ႈပိူဝ်ႈၵေႃႈႁၼ်ၼႆႉ တႃမၼ်းလႄႈ ႁၢင်ႈၼၢင်းဢူဝ်ႇမတၼ်ႇတီႇၼႆႉၵေႃႈ ၸပ်းသႂ်ႇၼႆႉ ပႅပ်ႉၼႆႉ ၵႂႃႇၸပ်းဝႆႉ ၶုၼ်ႁေႃၶမ်းၵေႃႈ ဢဝ်ငိူဝ်ႈၵႂႃႇဝႃႈ။ ၶုၼ်ႁေႃၶမ်းမႃးတူၺ်း တူၺ်းၵေႃႈ မႃးထၢမ်ၵူၼ်းႁေႃႈလေႃႉမႃႉ ႁိူၼ်းဢၼ်ၼႆႉ ပဵၼ်ႁိူၼ်းၽႂ်ဝႃႈ၊ ၼၢင်းယိင်းၵေႃႉၼႆႉ မၼ်းႁၢင်ႈလီၼႃႇ ၼႆဝႃႈ။ ၵေႃႈၼႆ ၵူၼ်းႁေႃႈလေႃႉမႃႉ မၼ်းပဵၼ်ႁိူၼ်းႁေႃသိုၵ်းလူင် ဢၽိပႃႇတၵ ဝႃႈ။ ၼၢင်းဢူဝ်ႇမတၼ်ႇတီႇၼႆႉ ယွၼ်ႉပိူဝ်ႈၸဝ်ႈႁဝ်း ဢမ်ႇႁပ်ႉၶၢမ်ႇလႄႈဝႃႈ ဢဝ်ႁဵတ်းၼၢင်းၶၢင်းႁေႃလႄႈ ၸဝ်ႈႁဝ်း ဢၼ်ၸဝ်ႈႁဝ်းပွႆႇပႅတ်ႈလႄႈ ၸင်ႇမႃးပဵၼ်မေးဢၽိပႃႇတၵ ႁူဝ်သိုၵ်းလူင် ၼႆဝႃႈ။ မၼ်းတူၵ်းၸႂ်ဝႃႈၵမ်းၼႆႉ ဢေႃႈ ပုင်ႇၼႃးပႅတ်ႈလၢႆၸိူဝ်းၼႆႉၼေႃႈ၊ ၶဝ်ၵႂႃႇလႅၼ်ၵဝ်ၼႆႉ ၶဝ်ၵႂႃႇလႅၼ်ၵဝ်ၼႆႉ ၼႆဝႃႈ။ ၼၢင်းၼႆႉ ႁၢင်ႈလီဝႃႈတၢၼ်ႇၼႆႉ ထိုၵ်ႈပဵၼ်ၼၢင်းႁေႃၶမ်း၊ ၵဝ်ၼႆႉ သုမ်းလူင်ယဝ်ႉ သုမ်းလူင်ဝႃႈ ၶုၼ်ႁေႃၶမ်းဝႃႈ သုမ်းလူင်ယဝ်ႉ သုမ်းလူင် ပေႃးတၼ်းပိူၼ်ႈသုမ်းဝၢၼ်ႈသုမ်းမိူင်းဝႃႈၼႆ သုမ်းၼၢင်းဢူဝ်ႇမတၼ်ႇတီႇၼႆႉ ၼႂ်းၸႂ်မၼ်းၼႆႉၼႃႇ။ ပေႃးပဵၼ်ၼၼ် ၸႂ်မၼ်းၼႆႉ ဢမ်ႇၵျေႃႇဢိတ်းယဝ်ႉဝႃႈ၊ ပေႃးဢမ်ႇၵျေႃႇ ပွႆးၵေႃႈဢမ်ႇလႄႇဝႃႈၵမ်းၼႆႉ။ ပေႃးဢမ်ႇလႄႇပွႆးၵေႃႈ ဝၢင်းဝႃႈ ၸဝ်ႈလေႃႉဢႃႈ ႁႃးပွၵ်ႈမိူဝ်းလႃႈ၊ ၵဝ်ၵေႃႈဢမ်ႇၶႂ်ႈလႄႇပွႆးဢႃႈၼႃႇ၊ ၵဝ်သုမ်းလူင်သုမ်းလၢင်ဢဝ်ဝႃႈၼႆ။ တူၺ်းလူး တမ်ႈပႆႇလႆႈ ပေႃးဝႃႈသုမ်းဢႃႈ။ ဢၼ်ၼႆႉၵေႃႈ ၼႆႉၶႂ်ႈၶူဝ်ဢႃႈ။ ၵမ်းၼႆႉ ႁဵတ်းၼၼ်ၼႆ မိူဝ်းၵႂႃႇ ပေႃးဝႃႈမိူဝ်းၵႂႃႇယဝ်ႉၼႆ ပွင်ႇၼႃးၸိူဝ်းၼႆႉ မႃးထၢမ်သင်ၵေႃႈ ဢမ်ႇလၢတ်ႈဢဝ်ဢႃႈ၊ ဢမ်ႇလၢတ်ႈသင်ဢဝ်ဢႃႈ။ ယူႇၼႂ်းလုၵ်ႈမၼ်းၼႆႉ ပေႃးပိူၼ်ႈမႃးသၢၵ်ႈၶဝ်ႈၽၵ်းၵေႃႈၵိၼ်ႁႄ ႁဵတ်းၼႆၼႆ ပွင်ႇၵၢမ်ႇ ပွင်ႇမုၼ်ၼႆ တီႈဝႃႈ ၵဝ်ၼႆႉၵၢမ်ႇလီ ၵၢမ်ႇလီဝႃႈ။ မၼ်းႁဵတ်းႁိုဝ်ပွင်ႇၵၢမ်ႇမၼ်း ထိုင်မိူဝ်ႈၶၢဝ်းယၢမ်းၼႆႉ ၶုၼ်သၵျႃးလူင်းမႃး တေဢဝ်သူးသင်ဢေႃႈ ပေႃးဝႃႈၼႆ ၶုၼ်သၵျႃးမႃးဝႃႈၸိူင်ႉၼႆ ၵဝ်တေဢဝ်ၼၢင်းဢူင်ႇမႃႇတၼ်ႇတီႇၵူၺ်းယဝ်ႉ ဝႃႈတူၺ်းလူး။ တၢင်းဝူၼ်ႉမၼ်းၼႆႉဢႃႈ တၢင်းၶႂ်ႈလႆႈၼၼ်ႉၼႃႇ ပေႃးၶုၼ်သၵျႃးမႃးပၼ်သူးၵေႃႈၼႆ တေၸွႆႈထႅမ်ၼႆ တေဢဝ်သင် သူးသင် ဢဝ်ၼၢင်းဢူင်ႇမႃႇတၼ်ႇတီႇၵူၺ်းယဝ်ႉ ဝႃႈၸိူင်ႉၼႆဝႃႈ။ ယူႇၼႂ်းလုၵ်ႈႁႂ်ႈပွင်ႇတုၼ်ႈတုၼ်ႈဝႃႈၼႆ ပွင်ႇၵၢမ်ႇမၼ်းဝႃႈ။ ၵမ်းၼႆႉ ႁဵတ်းၼၼ်ၼႃႇၼႆ ဢၼ်ပဵၼ်ႁူဝ်သိုၵ်းၼၼ်ႉ ပွၵ်ႈမႃး ပေႃးပွၵ်ႈမႃးယဝ်ႉၼႆ မႃးထၢမ်ပရေႃးႁိတ်ႈၸိူဝ်းၼၼ်ႉ ၶုၼ်ႁေႃၶမ်းၸွင်ႇယူႇၼႆ ယူႇဢိူဝ်ႈ ယူႇၼႂ်းလုၵ်ႈမၼ်းဝႆႉဢိူဝ်ႈ ၼႆဝႃႈ။ ၵမ်းၼႆႉ ဢၼ်ပဵၼ်ဢၽိပႃႇတၵႁူဝ်သိုၵ်းၼႆႉၼႆ ၵွပ်ႈပိူဝ်ႈၶဝ်ၵေႃႈ သမ်ႉပဵၼ်တႆးၵေႃႉလဵၵ်ႉၵၼ် ပဵၼ်ပီႈၼွင်ႉၵၼ်ၵေႃႈႁင်းမၼ်းၼႆ မၼ်းၸင်ႇၵႂႃႇယူႇတီႈၽၵ်းတူထွမ်ႇမႃးၼႆ ၶုၼ်ႁေႃၶမ်းဝႃႈသင်ၼႆ ပွင်ႇတုတ်ႉတုတ်ႉတုတ်ႉၼႆ ပွင်ႇၵၢမ်ႇမၼ်း ပွင်ႇမိူၼ်ၸိူင်ႉဝႃႈ ပေႃးၶုၼ်သၵျႃးမႃးပၼ်သူးၼႆ တေဢဝ်ၼၢင်းဢူင်ႇမႃႇတၼ်ႇတီႇၵူၺ်းဢႃႈၼႆ။ ၵမ်းၼႆႉ ႁူဝ်သိုၵ်းလူင်ဢၽိပႃႇတၵၼႆႉ ႁူႉဝႃႈ ဢေႃႈ ၼႆႉ မေးၵဝ်ၼႆႉ ႁဵတ်းႁိုဝ်ၵေႃႈ ၶုၼ်ႁေႃၶမ်းႁၼ်ၵႂႃႇ ၶုၼ်ႁေႃၶမ်းၶႂ်ႈလႆႈၼႆ ၼႆဝႃႈ။ ၵူၺ်းၵႃႈ ၵဝ်တေႁဵတ်းၼႆပၼ်ၵေႃႈ မၼ်းပႆႇသင်ႇတေႃႇ ၵူၺ်းၵႃႈ ၵဝ်တေပၼ်ယူႇဝႃႈၼႆ။ ဢၽိပႃႇတၵၵေႃႈ ဢမ်ႇငၢႆႈ ၼမ်ႉၸႂ်ၼၼ်ႉၼႃႇ ၶၢမ်ႇတေပၼ်မေးမၼ်းဝႃႈၼႆ ယႃႇပေႁႂ်ႈၶုၼ်ႁေႃၶမ်းလႆႈတိူဝ်ႉၸႂ်ၼၼ်ႉၼႆ တေၶၢမ်ႇပၼ်ဝႃႈၼႆ။ မႄႈဢွၵ်ႇၶဝ် ၸွင်ႇတေၸွမ်းႁူႉ။ ၵမ်းၼႆႉ ႁဵတ်းၼၼ်ၼႃႇ မၼ်းၸင်ႇၵႂႃႇဝႃႈႁင်းမေးဝႃႈ ၵဝ်ပေႃးသင်ႇမႂ်းယဝ်ႉ ယႃႇပေဢဝ်ၵႂႃႇႁႂ်ႈၶုၼ်ႁေႃၶမ်းႁၼ်တူဝ်မႂ်းၼႆ မႂ်းသမ်ႉၵႂႃႇႁဵတ်းသင် ၶုၼ်ႁေႃၶမ်းလႆႈႁၼ်မႂ်းၵႂႃႇတီႈလဵဝ်ၼႆ ၸႂ်မၼ်းၵေႃႈဢမ်ႇၵျေႃႇၼႆဝႃႈ။ မၼ်းပဵၼ်ၶုၼ်ႁေႃၶမ်း မိူဝ်ႈၽႂ်ၵေႃႈဢမ်ႇႁူႉဝႃႈ မၼ်းၶီႇလူတ်ႉမႃး ၵဝ်ၵေႃႈဢဝ်မွၵ်ႇၵႂႃႇၽွၵ်ႈမၼ်းၼႃႇၼႆဝႃႈ။ ၼႆႉ ၼၢင်းဢူင်ႇမႃႇတၼ်ႇတီႇၼၼ်ႉၵေႃႈ ၵမ်းၼႆႉ ႁဵတ်းၼၼ်ၼေႃႈၼႆ ဢၽိပႃႇတၵၼၼ်ႉ တေႁဵတ်းႁိုဝ်ပၼ်ၼႄၼႆဝႃႈ။ ၸွင်ႇႁွင်ႉတပႄးမၼ်းၵေႃႈ ၵႂႃႇယူႇၼႂ်းၵူင်မႆႉ တီႈမႆႉၺွင်ႇ ဢၼ်ၶဝ်ယၢမ်ႈသၢၵ်ႈၽီၼၼ်ႉၼႃႇ မိူၼ်ၼင်ႇဝႃႈ တီႈၶဵင်ႇၸဝ်ႈမိူင်းၶဝ်ဝႃႈၼႆၵွၼ်ႇလႄႈ ၼႂ်းၵူင်မႆႉ သမ်ႉမီးမႆႉၵူင်ဝႆႉဢၼ်ၼိုင်ႈ။ ၵမ်းၼႆႉ ပေႃးတပႄးမၼ်းၵႂႃႇယူႇၵေႃႈၼႆ မၼ်းသွၼ်တပႄးဝႃႈႁိုဝ် ပေႃးဝႃႈဢမၢတ်ႈၽွင်းမိူင်းၶဝ် မႃးသၢၵ်ႈၽီၼႆ မႃးထၢမ်လွင်ႈယေႃးၵႃႇၶုၼ်ႁေႃၶမ်းၼၼ်ႉၼႆ မႂ်းဝႃႈ ၶုၼ်ႁေႃၶမ်းမီးယေႃးၵႃႇသင် ပေႃးမၼ်းလႆႈၼၢင်းဢူင်ႇမႃႇတၼ်ႇတီႇ ယေႃးၵႃႇမၼ်းၶႅၼ်းဢႃႈ မႂ်းဝႃႈၸိူင်ႉၼႆၼႃႇၼႆဝႃႈ။ တူၺ်းလူး လႆႈသင်ႇၵၼ်တၢၼ်ႇၼႆႉဢႃႈ ပၼ်ႁႃမၼ်းၼႆႉၼႃႇ။ ယွၼ်းသူးဢၼ်ၼႆႉ ပၼ်ႁႃမၼ်းၼႆႉ ပဵၼ်ၵႂႃႇတၢၼ်ႇၼႆႉဢႃႈ မၼ်းလီယွၼ်းသူးသေၸိူင်ႉၼႆၼေႃႈ။ ႁဵတ်းၼၼ်ၼႃႇ ၵမ်းၼႆႉ မၼ်းၸင်ႇဝႃႈ ဢၽိပႃႇတၵၼၼ်ႉ ၸင်ႇဝႃႈ ဝႃႈႁင်း ဢမၢတ်ႈၽွင်းမိူင်း ဢမၢတ်ႈၽွင်းမိူင်းၶဝ်ဢိူဝ်ႈ ၶုၼ်ႁေႃၶမ်းႁဝ်း ယၢမ်ႈတၢင်ႇၽီၼႆဝႃႈ ယၢမ်ႈၶိုၼ်ႈၶဵင်ႇၽီ မၼ်းယၢမ်ႈၵႂႃႇပၢႆႈၽီၼႆဝႃႈ။ သူၵႂႃႇတၢင်ႇၽီႁေ ၵႂႃႇထၢမ်တူၺ်း ၽီမႆႉၺွင်ႇလႄႈၼႆဝႃႈ ယုၵ်ႉၵႃႈသူ မၼ်းတေလၢတ်ႈသူဝႃႈ မၼ်းပဵၼ်ယေႃးၵႃႇသင်ၼႆ မၼ်းလၢတ်ႈၸိူင်ႉၼႆဝႃႈ။ ၵမ်းၼႆႉ ဢၼ်ပဵၼ်ဢမၢတ်ႈၽွင်းမိူင်းၸိူဝ်းၼႆႉၵေႃႈ ၶဝ်ၵေႃႈၵႂႃႇဝႃႈ ၶဝ်ၵေႃႈၵႂႃႇတၢင်ႇၽီ ၵႂႃႇထၢမ်ၽီဝႃႈ ၵမ်းၼႆႉ ပေႃးဝႃႈၵႂႃႇထၢမ်ၽီယဝ်ႉၼႆ ဢၼ်ပဵၼ်တပႄး ဢၽိပႃႇတၵၼၼ်ႉ ယူႇၼႂ်းၵူင်မႆႉဝႃႈ ဝႃႈၼႆ လႄႈၶဝ်သႂ်ႇငႅၼ်ႇၵၼ်ၼႃႇ ပၼ်တုၵ်ႉၶတႄႉတႄႉၼႃႇ။ ၶဝ်ဝႃႈ ဝႃႈ ၶုၼ်ႁေႃၶမ်းသူၼႆႉ မၼ်းမီးဢပျတ်ႈသင် မၼ်းမီးယေႃးၵႃႇသင် မၼ်းလႆႈႁၼ်ၼၢင်းဢူင်ႇမႃႇတၼ်ႇတီႇႁေလႄႈ မၼ်းၸႂ်ၸပ်း ပေႃးဝႃႈမၼ်းလႆႈၼၢင်းဢူင်ႇမႃႇတၼ်ႇတီႇ မၼ်းၶႅၼ်းဢဝ်ၼႆ သူၵႂႃႇလၢတ်ႈၸိူင်ႉၼႆလႄႈ ၼႆဝႃႈ။ ၵမ်းၼႆႉ ႁဵတ်းၼၼ်ၼေႃႈ ၼႆ ၶဝ်ၶိုၼ်းၵႂႃႇလၢတ်ႈၼႄႁူဝ်သိုၵ်းၵေႃႈဝႃႈ ၵမ်းၼႆႉ လၢတ်ႈၼႄႁူဝ်သိုၵ်းၵေႃႈ ႁူဝ်သိုၵ်းၸင်ႇ ဢွၼ်ၶဝ်ႁႂ်ႈၵႂႃႇ ၶိုၼ်းၵႂႃႇတီႈၶုၼ်ႁေႃၶမ်း ၶိုၼ်းၵႂႃႇလၢတ်ႈၼႄၶုၼ်ႁေႃၶမ်း ၶုၼ်ႁေႃၶမ်းၶႃႈ ႁဝ်းၶႃႈၵႂႃႇတၢင်ႇၽီ ဢၼ်ပဵၼ်ၽီယုၵ်ႉၵႃႈသူၼႆႉ ဝႃႈၸိူင်ႉၼႆမႃးၼႆ ယေႃးၵႃႇၸဝ်ႈႁဝ်းၼႆႉ ပေႃးလႆႈၼၢင်းဢူင်ႇမႃႇတၼ်ႇတီႇၶႅၼ်းဢဝ်ဝႃႈၼႆ ၸဝ်ႈႁပ်ႉဢဝ်ၼၢင်းဢူင်ႇမႃႇတၼ်ႇတီႇသေၵမ်းလႄႈ ၼႆဝႃႈ တူၺ်းလူး။ ပၼ်ႁႃမၼ်းၼႆႉ ၵမ်းၼႆႉ ၶုၼ်ႁေႃၶမ်းၼႆႉ တူၵ်းၸႂ်ၵႂႃႇ ဢေႃႈ ၸႂ်ၵဝ်ၼႆႉ ၽီပေႃးႁူႉဢဝ်ႁႃႉဝႃႈ၊ ၸႂ်ၵဝ်ၼႆႉ ၽီပေႃးႁူႉဢဝ်ၼႆ မၼ်းဢၢႆဝႃႈ။ ၵမ်းၼႆႉ ႁိရိဢေႃးတပ်ႉပဝႃႈ ဢၢႆၵဝ်ဝႃႈ။ ဢေႃႈ ၵဝ်ၼႆႉ ပဵၼ်ၶုၼ်ႁေႃၶမ်းပႃးၼိုင်ႈဢိူဝ်ႈ၊ ၵဝ်ၼႆႉ ပဵၼ်ၵူၼ်းဢွၼ်ႁူဝ်ၼမ်းၼႃႈ ၼႂ်းမိူင်းၵူၼ်း။ ပေႃးဝႃႈ ၸိုဝ်ႈသဵင်ၵဝ် လႆႈလူႉၵႂႃႇၼႆ မၼ်းမိူၼ်ၸိူင်ႉႁိုဝ်ၼႆ ဝူဝ်းၼၢမ်းလူင် ဢၼ်ၵႂႃႇဢွၼ်တၢင်း။ ပေႃးဝႃႈၵဝ်ပႆသဵၼ်ႈတၢင်းၽိတ်းဝႃႈၼႆ ၵူၼ်းမိူင်းၸိူဝ်းၼႆႉၵေႃႈ တေပႆၽိတ်းဢမ်ႇႁၢင်ႉယဝ်ႉဝႃႈ။ ၵဝ်ပဵၼ်ၶုၼ်ႁေႃၶမ်းတင်းၵေႃႉၼႆႉ ၵဝ်လူဝ်ႇလႆႈမီး သရေႇ ဢိၼ်ႇတြေႇ သိၵ်ႉၶႃႇၵဝ်ဢေႃႈ၊ ၵဝ်ႁဵတ်းၵႂႃႇတႄႉ ဢမ်ႇသင်ထုၵ်ႇၼႆ မၼ်းမီးသတိၵမ်းလဵဝ် ၸင်ႇဝႃႈ။ သတိတြႃးၼႆႉ ႁဝ်းလီမီးဢႃႈ။ ပေႃးၸႂ်ႁဝ်းဝူၼ်ႉၼမ်မႃး ႁဝ်းလီမီးသတိၼိူဝ်မၼ်းၵမ်းလဵဝ်ဢႃႈ။ မၼ်းဝူၼ်ႉၼႆ ၸွင်ႇမၼ်းသင်ထုၵ်ႇ ဢမ်ႇသင်ထုၵ်ႇၼႆ ႁဝ်းတေလႆႈဝူၼ်ႉၵမ်းလဵဝ်။ ၵွပ်ႈဝႃႈ မၼ်းဝူၼ်ႉၸိူင်ႉၼႆ မၼ်းၸင်ႇဝႃႈႁင်းဢမၢတ်ႈၽွင်းမိူင်းၶဝ်လႄႈ ၶုၼ်သိုၵ်း ၵဝ်ၼႆႉ မၼ်းပဵၼ်ၶုၼ်ႁေႃၶမ်း၊ ၼၢင်းဢူင်ႇမႃႇတၼ်ႇတီႇၼႆႉ မၼ်းမီးၸဝ်ႈမီးၽူဝ် ၵဝ်မၼ်းလီဢဝ် ဢမ်ႇထုၵ်ႇဢဝ် မၼ်းၸႂ်ႈမဵဝ်းၶုၼ်ႁေႃၶမ်းဢဝ်။ ဢၼ်ၼႆႉ ၵဝ်ပဵၼ်ၵူၼ်းဢွၼ်ႁူဝ်ဝၢၼ်ႈမိူင်းဢၼ်ၼိုင်ႈ၊ ပေႃးၵဝ်ဢဝ်ၵႂႃႇၼႆ ၸိုဝ်ႈသဵင်ၵဝ်ၵေႃႈတေလူႉၼႆ ၸင်ႇဝႃႈ ၵဝ်ဢမ်ႇဢဝ်။ ဢၽိတၵသွင်ၶိူဝ်း ၽူဝ်မေး ႁၵ်ႉႁၵ်ႉႁွမ်ႁွမ်ၵၼ်လႄႈ ယႃႇပေလိုမ်းၵၢၼ်တႃႇၼလႄႈသင် ၵၢၼ်သီႇလလႄႈသင် ဢွၼ်ၵၼ်ႁဵတ်းၵၢၼ်လီၵုသူဝ်ႇၵႂႃႇႁေ ႁူမ်ႁူမ်ၸူမ်းၸူမ်းၼႃႇၼႆ ၶႂၢင်းပၼ်ၸိူင်ႉၼႆ။ ၵမ်းၼႆႉ ဢၽိတၵၵေႃႈ ၸူမ်းႁေ ဢွၼ်ၵၼ်မႃးႁဵတ်းၵၢၼ်လီၵုသူဝ်ႇ ဝၢႆးၶဝ်တႃႇ ႁဵတ်းၼၼ်ၼႆ ပၢၼ်ၵူၼ်းၶဝ်မူတ်းၵႂႃႇၵမ်းၼႆႉ ၼႆႉ ၵႂႃႇထႅင်ႈၸၢတ်ႈၼေႃႈ။ ပေႃးဝႃႈပၢၼ်ၵူၼ်းၶဝ်မူတ်းၵႂႃႇၼႆ ၶဝ်ၶိုၼ်းၵႂႃႇၸၢင်ႈမိူင်းၽီဢႃႈ ၼႃႇ။ ၵေႃႈ ၽြႃးပဵၼ်ၸဝ်ႈၶိုၼ်းမႃးႁေႃး ဢၽိပႃႇတၵၼၼ်ႉ ပဵၼ်ၽႂ်လႃႇၼႆ ပဵၼ်ၸဝ်ႈသႃႇရိပုတ်ႉတရႃႇ။ ဢၼ်ၼႆႉ လီတွင်းဢႃႈ။ ၶုၼ်ႁေႃၶမ်းတီႈဝိၼ်းၼၼ်ႉ သမ်ႉပဵၼ်ၽႂ်ၼႆ ပဵၼ်ၼေႃႇလွင်းၽြႃးပဵၼ်ၸဝ်ႈႁဝ်းၵမ်းလဵဝ်ဢႃႈ။ ဢၼ်မႃးပၼ်တုၵ်ႉၶၼႆႉ မႃးပၼ်ၼေႃႇလွင်းၽြႃးပဵၼ်ၸဝ်ႈတုၵ်ႉၶၼႆႉ တင်းႁူဝ်သိုၵ်း ၸဝ်ႈသႃႇရိပုတ်ႉတရႃႇၼႆႉ။ ဢၼ်ၼႆႉၵေႃႈ ၶဝ်ၸဝ်ႈလႆႈၽႄႉပႃႇရမီႇၸွႆႈၵၼ်မႃးႁေလႄႈ ထိုင်တီႈၽြႃးပဵၼ်ၸဝ်ႈပဵၼ်ၽြႃးမႃးၼႆႉ ၶိုၼ်းၽူတ်ႇဢွၼ်ၶဝ်လႆႈၽႄႉပႃႇရမီႇ ႁႂ်ႈၸွႆႈၵၼ်ၸိူင်ႉၼၼ် ဢွၵ်ႇၵႂႃႇ။ သူၵဝ်ႁဝ်းၵေႃႈ မၼ်းၵေႃႈတေပဵၼ်ၸိူင်ႉၼႆၵေႃႈ ၸွင်ႇၸႂ်ႈ။ ႁဝ်းၵေႃႈ ၸၢတ်ႈၵွၼ်ႇဝၼ်းလင် ႁဝ်းတႄႉ ႁဝ်းဢမ်ႇႁၼ်ၼႃႇ၊ ႁဝ်းၵေႃႈတေလႆႈမီးၵုသူဝ်ႇၵၢမ်ႇႁေလႄႈ လၢႆၸၢတ်ႈလၢႆၶၢဝ်း ၸၢတ်ႈၼႆႉၵေႃႈ ႁဝ်းမႃးၺႃးၵၼ် ၸွင်ႇၸႂ်ႈ။ သမ်ႉမႃးၺႃးၵၼ်ၼႆ ႁဝ်းၵေႃႈသမ်ႉမေႃမႃးႁဵတ်းၵၢၼ်ပၢင်တြႃးၼႆ ၼႆ မီးၸႂ်ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈႁင်းၽၢၼ်ၼႆ ၼႆ ၵူၼ်း ၼႃႇ မၢႆၼိုင်ႈၼႆႉ တီႈမၼ်းၵေႃႈမီးႁေ ၵူၼ်းၶႂ်ႈထွမ်ႇမၼ်းၵေႃႈမီးႁေ ၸွင်ႇၸႂ်ႈ။ ပေႃးဝႃႈမီးတီႈမၼ်း ၸွင်ႇႁဝ်းတေၸၢင်ႈမႃးႁဵတ်းၵၢၼ်တြႃး။ ဢၼ်ၼႆႉ ၸဝ်ႈသြႃႇႁဝ်းၼႆႉ တီႈၵၢၼ်တီႈၵျွင်းၼႆႉၵေႃႈ ၸေႇတၼႃႇၵုသူဝ်ႇယႂ်ႇတႄႉတႄႉၼႆႉ တီႈၵႃႈၼႆႉ။ ၵမ်းၼႆႉၼႆႉ မၼ်းၵေႃႈသင်ႇတေႃႇ ၸဝ်ႈၵေႃႈသမ်ႉမေႃႁေႃးႁေ ဢီႈထႅင်ႈၵေႃႈဝႃႈ ၸွင်ႇၸႂ်ႈ။ ၸဝ်ႈၵေႃႈမေႃႁေႃးႁေ ဢီႈဢွတ်းဢွတ်း ၸွင်ႇၸႂ်ႈ။ ၸဝ်ႈၵေႃႈသမ်ႉပႃးဝႃႇသၼႃႇႁေ မီးၸႂ်ၶႂ်ႈပိူၼ်ႈဢွၵ်ႇပူၼ်ႉမူၼ်ႉလွတ်ႈႁေ ၶတ်းၸႂ်မႃးႁေႃးပၼ် ၸွင်ႇၸႂ်ႈ။ ၵူၺ်းၵႃႈ ဢၼ်ၸဝ်ႈႁေႃးၵႂႃႇတႄႉ ၸဝ်ႈယေႃးၵီႇၶဝ်ပွင်ႇ ပွင်ႇမႃး။ ဢၼ်ႁဝ်းမႃးႁႃသဵၼ်ႈတၢင်းၼႆႉ တႃႇႁဝ်းပွင်ႇၸႂ်။ ပေႃးႁဝ်းပွင်ႇၸႂ် ႁဝ်းႁၼ်သဵၼ်ႈတၢင်းဢွၵ်ႇဢႃႈ။ ႁဝ်းဢမ်ႇပႆႇပွင်ႇၸႂ်ၵူၺ်းလႄႈ၊ ႁဝ်းဢမ်ႇပႆႇပွင်ႇၸႂ်ဢီႈသင်လႃႇ၊ ဢမ်ႇပႆႇပွင်ႇၸႂ်သၽႃႇဝလၵ်ႉၶၼႃႇ တႃႇမၺ်ႇၺလၵ်ႉၶၼႃႇ။ ၼိူဝ်ယုၵ်ႉၼိူဝ်ၼၢမ်ႇႁဝ်း ႁဝ်းမီးယုၵ်ႉတင်းၼၢမ်ႇၵူၺ်း၊ ႁဝ်းဢမ်ႇပႆႇပွင်ႇၸႂ် ယုၵ်ႉၼၢမ်ႇဢၼိၵ်ႉၸ ယုၵ်ႉၼၢမ်ႇတုၵ်ႉၶ ယုၵ်ႉၼၢမ်ႇတႃႇ ႁဝ်းဢမ်ႇပႆႇပွင်ႇၸႂ်ဢၼ်ၼႆႉၵူၺ်း။ တႄႇဝႃႈ ႁဝ်းတေလႆႈထွမ်ႇတြႃးၼမ်ၼမ်ဢႃႈ။ ဢၼ်ၼႆႉၼႆႉ ဝၢႆးမၼ်းတၢႆၵႂႃႇယဝ်ႉ ၸၢတ်ႈၼႃႇ ၼႃႇ။ ၼႆႉ ၽြႃးပဵၼ်ၸဝ်ႈၶိုၼ်းႁေႃးၼႆႉ ပေႃးဝႃႈတၢႆၵႂႃႇၸၢတ်ႈယဝ်ႉၼႆ ၵမ်းၼႆႉ မၼ်းၶိုၼ်းၵႂႃႇပဵၼ်သင်လႃႇၼႆ တၢႆၵႂႃႇၵေႃႈ ၶိုၼ်းၵႂႃႇမိူင်းၽီ၊ ပေႃးၵႂႃႇမိူင်းၽီယဝ်ႉ ၶိုၼ်းမႃးပဵၼ်ၵူၼ်း မႃးပဵၼ်သင်ၼႆ မႃးပဵၼ်ၵူၼ်းႁဵတ်းၼႃးဝႃႈ။ ႁဝ်းၸိူဝ်းၼႆႉပဵၼ်သင် ၵူၼ်းႁဵတ်းၼႃးၼႃႇ။ ၼၢင်းဢူႈမၼ်ႇတၼ်ႇတီႇ မႃးပဵၼ်ၸဝ်ႈၼႃးဝႃႈ ၵမ်းၼႆႉ။ ပေႃးမႃးပဵၼ်ၸဝ်ႈၼႃးယဝ်ႉၼႆ ၽၢၼ်မီးၵႂႃႇႁဝ်းဝႃႈၼေႃႈ၊ တေႃႇတေၵိၼ် ပေႃးၵိၼ်ပေႃးယမ်ႉၵႂႃႇ ၸဝ်ႈၼႃးၼႆႉၼႃႇ။ ႁဵတ်းၼၼ်ၼႃႇၼႆ မီးပွၵ်ႈ ပၢၼ်ၼၼ်ႉတႄႉ မၼ်းၸႂ်ႈၼႃႇသႃႇသၼႃႇ၊ မၼ်းပဵၼ်သႃႇသၼႃႇ မီးပိတ်ႉၸေႇၵပုတ်ႉထၶဝ်ၸဝ်ႈ မၼ်းၼၢင်းၵႂႃႇၼႃးဝႃႈ ၵႂႃႇႁၼ်မွၵ်ႇမူဝ်။ ပေႃးဝႃႈၵႂႃႇႁၼ်မွၵ်ႇမူဝ်ယဝ်ႉၼႆ မၼ်းၵႂႃႇပိတ်းဢဝ်မွၵ်ႇမူဝ် သမ်ႉၵႂႃႇၶူဝ်ႈၶဝ်ႈတႅၵ်ႇဝႃႈ ၼႃႇ ဢဝ်ၶဝ်ႈပိူၵ်ႇႁႂ်ႈၶူဝ်ႈၶဝ်ႈတႅၵ်ႇမၼ်း ၼႃႇ ၶဝ်ၸဝ်ႈယၢမ်ႈၶူဝ်ႈၶဝ်ႈတႅၵ်ႇ ယူႇၼႂ်းၼႃး ဢမ်ႇၸၢင်ႈၵိၼ်သင် တေၵိၼ်ၶဝ်ႈတႅၵ်ႇၼႃႇ။ မွၵ်ႇမူဝ်ၵေႃႈႁၢင်ႈလီဢေႃႈ ၶဝ်ႈတႅၵ်ႇဢေႃႈၼႆ။ မိူဝ်ႈၽွင်းမၼ်းၶဝ်ႈတႅၵ်ႇၵေႃႈ မၼ်းလႆႈဢေႃႈ၊ မွၵ်ႇမူဝ်ၵေႃႈ မၼ်းပိတ်းၵႂႃႇ ၸႂ်မၼ်းၵေႃႈၸူမ်းမႃး၊ ပေႃးတူၺ်းမွၵ်ႇၼႆႉ ၸႂ်ႁဝ်းၸူမ်းၼႃႇ။ ၵမ်းၼႆႉ သမ်ႉႁၼ်ပိတ်ႉၸေႇၵပုတ်ႉထၸဝ်ႈပႃး မႃးတုင်းသွမ်းဢႃႈ။ ပေႃးဝႃႈမႃးတုင်းသွမ်းမႃးၼႆ မၼ်းၼၢင်းၼႆႉ ၵႂႃႇလွင်းပၼ်ၶဝ်ႈတႅၵ်ႇႁေ မွၵ်ႇမူဝ်ႁေၼႆႁေ မၼ်းယွၼ်းသူး ဢေႃႈ ဢၼ်ၵဝ်ၶႃႈလႆႈလူႇၸဝ်ႈႁဝ်းၼႆႉ ပိတ်ႉၸေႇၵပုတ်ႉထၸဝ်ႈၵေႃႈ သပ်းပၢႆလီ။ သတ်ႉထႃးမၼ်း ၼၢင်းၵေႃႈ မၼ်းတဵမ်ထူၼ်ႈလီ၊ မၼ်းသတ်ႉထႃးမၼ်းမီးမႃးၵူႈၸၢတ်ႈၸၢတ်ႈၼၼ်ႉၼႃႇ။ မၼ်းတွင်ႈယွၼ်းသူး၊ ၵႃႈၼႆႉၵေႃႈ မၼ်းယွၼ်းသူးၽိတ်းၵႂႃႇထႅင်ႈတီႈၼိုင်ႈ ၼၢင်းဢူင်ႇမၢင်ႇတၼ်ႇတီႇၼႆႉ။ ဢၼ်ၵဝ်ၶႃႈလႆႈလူႇၶဝ်ႈတႅၵ်ႇဢၼ်ၼႆႉၼႆ လူႇမွၵ်ႇမူဝ်ဢၼ်ၼႆႉ တၢင်းႁၢင်ႈလီၵဝ်ၶႃႈၼႆႉ ႁႂ်ႈမိူၼ်မွၵ်ႇမူဝ်။ ပေႃးၵဝ်ၶႃႈပႆၵႂႃႇ တီႈၽႃႇတိၼ်ၵဝ်ၶႃႈၼႆႉ ႁႂ်ႈပဵၼ်မွၵ်ႇမူဝ်ၶၢမ်ႇဝႆႉၼႃႇၼႆ ယွၼ်းသူးၸိူင်ႉၼႆ ပဵၼ်တႄႉဝႃႈၼႆ။ ဢၼ်ၼႆႉ ပေႃးၶႂ်ႈမွၵ်ႇၶၢမ်ႇတိၼ်ႁဝ်း ႁဝ်းလူဝ်ႇယွၼ်းသူးၼႆတႄႉ။ ဢၼ်ၼႆႉတႄႉၵျၢဝ်ႉ။ ၵူၺ်းၵႃႈ မၼ်းယွၼ်းသူးဝႃႈ ဢေႃႈ ပေႃးၵဝ်ၶႃႈမီးလုၵ်ႈမႃး ႁႂ်ႈမီးလုၵ်ႈမိူၼ်ၼင်ႇၸဝ်ႈႁဝ်းၼႆႉ 500 ၵေႃႉဝႃႈ။ သတ်ႉထႃးၼႆႉၼႃႇ တၢင်းၸူမ်းသိူဝ်းၼၼ်ႉၼႃႇ လွင်ႈၸူမ်းသိူဝ်းၼႆႉ ၼႂ်းသတ်ႉထႃးၼႆႉ မၼ်းႁႅင်းယႂ်ႇဢႃႈ။ ႁဝ်းမႃးတူၺ်းသုပတ မၼ်းလိုမ်းလႃး ႁဵတ်းဝေႇယႃႇဝိၸ်ႉၸ လိုမ်းလႃးၸဝ်ႈၶဝ် ၸဝ်ႈယူႇလိၼ် ၸဝ်ႈၵီႇလၼၶဝ်ၵေႃႈ မၼ်းလိုမ်းလႃး။ မီးပွၵ်ႈၼႆႉ ၸဝ်ႈၵီႇလၼၶဝ် ဢမ်ႇယူႇလီ သမ်ႉၶႂ်ႈသုင်းသင် ၶႂ်ႈသုင်းသၢၼ်ပျူၵ်ႉဝႃႈ။ မၼ်းဝႃႈ ဢေႃႈ မိူဝ်ႈၽုၵ်ႈမႃး ၵဝ်ၶႃႈတေႁုင်မႃး ၵၢပ်ႈပၼ်ၸဝ်ႈႁဝ်း သၢၼ်ပျူၵ်ႉၼႆဝႃႈ။ သၢၼ်ပျူၵ်ႉၼႆႉ သမ်ႉလူဝ်ႇသႂ်ႇ လူဝ်ႇသႂ်ႇၼိူဝ်ႉဢမ်ႇၸႃႉ၊ ၶဝ်ႈႁုင်လႅဝ်ၼႆႉ လူဝ်ႇသႂ်ႇၼိူဝ်ႉဢမ်ႇၸႃႉ။ ပေႃးသႂ်ႇၼိူဝ်ႉ မၼ်းၸင်ႇဝၢၼ်ၵႂႃႇလႄႈၼေႃႈ။ ၵမ်းၼႆႉ ႁဵတ်းၼၼ်ဢဝ်ၼႆ မိူဝ်ႈၽုၵ်ႈမႃးၼႆႉ သမ်ႉပဵၼ်လိူၼ်မူၼ်းၼႆ ပိူၼ်ႈသမ်ႉႁဵတ်းၽၵ်းၶၢႆဢႃႈ။ မိူင်းပိူၼ်ႈႁၢၼ်ႉတေႃႇတေလဵဝ် မၢင်တီႈ ပေႃးလိူၼ်လပ်းလိူၼ်မူၼ်း ၵႃႈႁဝ်းၵေႃႈ ပိၵ်ႉၵႂႃႇၼႃႈၵၢတ်ႇ ႁဝ်းၵေႃႈဢမ်ႇႁဵတ်းၼႃႇ။ ၼႆႉမၼ်းပဵၼ်ဝၼ်းသိၼ်ၼႆ။ ၵမ်းၼႆႉၼၼ်ႉၼႃႇ ၽိူဝ်ႇပဵၼ်လိူၼ်မူၼ်းၼႆ မၼ်းမႃးၶဝ်ႈၵၢတ်ႇၵေႃႈ ၵႂႃႇႁႃသိုဝ်ႉၼိူဝ်ႉဢမ်ႇလႆႈ။ မၼ်းဢေႃႈ ၸဝ်ႈၼၼ်ႉၵေႃႈ လႆႈလၢတ်ႈမႃး မၼ်းၸဝ်ႈသမ်ႉတေတွင်းတႃးဝႆႉ ၼိူဝ်ႉၼႆႉသမ်ႉဢမ်ႇလႆႈၼႆ ၵဝ်တေႁဵတ်းႁိုဝ်ၼႆၼႆ မႃးလပ်ႉမိတ်ႈၽၢႆႇၽၢႆႇ ပၢတ်ႇၼိူဝ်ႉၶႃမၼ်းၼႃႇ။ ၼႆႉ သတ်ႉထႃးၸႂ်ၼၼ်ႉ ၸႂ်ႁူမ်ၸူမ်း ၸႂ်ယုမ်ႇယမ်ၼႆႉ ႁႅင်းတၢၼ်ႇၼႆႉ။ ပေႃးဝႃႈပၢတ်ႇၼိူဝ်ႉၶႃမၼ်းၼေႃႈၼႆ ႁုင်သၢၼ်ပျူၵ်ႉႁႂ်ႈၸႂ်ႉၽူဝ်မႃးသူင်ႇ။ ၽြႃးပဵၼ်ၸဝ်ႈယူႇၵျွင်းႁႂ်ႈႁူႉဝႃႈ ဢေႃႈ ၼၢင်းသုပတၼႆႉၼႆႉ မၼ်းသတ်ႉထႃးမၼ်းၼႆႉယႂ်ႇၼေႃႈၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ ၸႂႃႉမႃးတီႈႁိူၼ်းမၼ်း၊ ပေႃးၸႂႃႉမႃးတီႈႁိူၼ်းမၼ်းယဝ်ႉၼႆ မႃးထၢမ်ႁႃမၼ်း ၼၢင်းသုပတလူးၼႆ ၽူဝ်လၢတ်ႈ ဢေႃႈ မီးယူႇၶႃႈၼႆ ႁွင်ႉဢွၵ်ႇမႃးလူးၼႆဝႃႈ။ ဢေႃႈ မၼ်းလႆႈပၢတ်ႇၼိူဝ်ႉၶႃမၼ်း ႁုင်ၶဝ်ႈႁုင်လႅဝ် ၵေႃႈသူင်ႇပၼ်ၸဝ်ႈၶဝ်ၶႃႈ ၵေႃႈၵၢပ်ႈသွမ်းၶႃႈၼႆဝႃႈ ၶႃမၼ်းၸဵပ်းၼႆဝႃႈ။ ဝႃႈၵဝ်ၽြႃးႁွင်ႉဝႃႈၼႆၵူၺ်းလႃႈၼႆ ၽြႃးပဵၼ်ၸဝ်ႈႁဝ်းၼႆႉ ဢဝ်တၶူဝ်းၽၢၼ်ႇၵႂႃႇၼႆ ၶႃဢဝ်ၶႅၼ်းၵႂႃႇ သတ်ႉထႃး သတ်ႉထႃး ၶႃၶႅၼ်းၵႂႃႇၵမ်းလဵဝ်ဢႃႈ ၶႃၸဵပ်းမၼ်းၼၼ်ႉ။ ၽိူဝ်ႇႁူႉဝႃႈ ၶႃၸဵပ်းမၼ်းၶႅၼ်းၼႆ မၼ်းႁူႉဝႃႈ ဢေႃႈ ၼႆႉပဵၼ်ၵုင်ႇၽြႃးပဵၼ်ၸဝ်ႈၼႆ ၼႆႉၵုင်ႇၽြႃးပဵၼ်ၸဝ်ႈ ၸွင်ႇၸႂ်ႈ။ ႁဝ်းလႆႈမႃးႁူႉၵုင်ႇၽြႃးပဵၼ်ၸဝ်ႈၼႆ ႁဝ်းမီးႁႅင်းၸႂ်ၼႆ ယႃႇပေၵူဝ်။ ဢေႃႈ ၵုင်ႇၽြႃးပဵၼ်ၸဝ်ႈၼႆၼႆႉ မၼ်းၼၢင်းၵေႃႈဝႆႈ ၽြႃးပဵၼ်ၸဝ်ႈၸင်ႇလၢတ်ႈၼႄလွင်ႈတၢင်းမၼ်း တႄႇၼၼ်ႉမႃး ၽြႃးပဵၼ်ၸဝ်ႈၸင်ႇပၼ်သုင်း ၼိူဝ်ႉ 10 ပိူင်ၼႆႉ ပၼ်သုင်း။ လွင်ႈသတ်ႉထႃးၼႆႉ ႁဝ်းၶႂ်ႈဝႃႈၸိူင်ႉၼၼ်ၼႃႇ လွင်ႈသတ်ႉထႃးၼႆႉ။ ၼႆႉၵေႃႈ ၼၢင်းပတုမုတ်ႉတရႃႉၼႆႉ မၼ်းၵေႃႈယွၼ်းသူးဢႃႈ ၼၢင်းၸဝ်ႈၼႃးၼၼ်ႉ မၼ်းၵေႃႈယွၼ်းသူး ႁႂ်ႈလႆႈပဵၼ် မီးလုၵ်ႈၸၢႆး 500 ၵေႃႉဝႃႈ။ ႁဵတ်းၼၼ်ၼႃႇၼႆ ဝၢႆးမၼ်း မၼ်းတၢႆပၢၼ်ၸဝ်ႈၼႃးမၼ်းၼၼ်ႉၼႆ ၶိုၼ်ႈဢဝ်မိူင်းၽီ။ ပေႃးၶိုၼ်ႈဢဝ်မိူင်းၽီယဝ်ႉၼႆ ၵေႃႈၸိုဝ်ႈမၼ်း ၸိုဝ်ႈၼၢင်းၽီမၼ်းၵေႃႈ ႁွင်ႉဝႃႈ ပတုမုတ်ႉတရႃႉၵေႃႈဝႃႈ။ ဢေႃႈ ပတုမဝတီႇ ပတုမဝတီႇဝႃႈ။ ၸိုဝ်ႈမၼ်းလၢႆဢၼ်ၼေႃႈ ဝိမလတေႇဝီႇဢေႇ တမၼၵုတ်ႉတႃႇဢေႇ ဢူင်ႇမႃႇတၼ်ႇတီႇဢေႇ တုမၼတေႇဝီႇဢေႇ မီးလၢႆဢၼ်ၼေႃႈ သီႇဢၼ်ၼေႃႈ။ ၵမ်းၼႆႉ ႁဵတ်းၼၼ်ၼႆ ၵႂႃႇထိုင်မိူင်းၽီ ဢၼ်မၼ်းလႆႈလူႇမွၵ်ႇၸိူဝ်းၼၼ်ႉၼႆ ပေႃးမၼ်းၵႂႃႇၼႆ ၼၢင်းၽီၼၼ်ႉၵေႃႈ မွၵ်ႇမူဝ်ၶၢမ်ႇတိၼ်မၼ်းၵႂႃႇဝႃႈၼႆ ၵႂႃႇၸမ်တီႈၼွင်ၽီဝႃႈ။ ႁဵတ်းၼၼ်ၼႃႇၼႆ ၶိုၼ်းတၢႆပၢၼ်ၼၢင်းၽီမၼ်းၼႆ ၶိုၼ်းလူင်းမႃးမိူင်းၵူၼ်းဝႃႈ။ တူၺ်းလူး ၶိုၼ်ႈလူင်း ၶိုၼ်ႈလူင်းဢႃႈ ၵၢမ်ႇသူင်ႇၶိုၼ်ႈၼႆ လူင်းမႃးႁႄ သူင်ႇၶိုၼ်ႈၼႆ လူင်းမႃး။ တီႈလဵဝ် ႁဝ်းၸိူဝ်းၼႆႉ ၵၢမ်ႇသူင်ႇဝႆႉၵႃႈလႂ်။ ႁဝ်းလူဝ်ႇႁဵတ်းသင်ၼမ်ၼမ်။ ဢၼ်ၼႆႉၼႃႇ ႁဝ်းလူဝ်ႇႁဵတ်းၼမ်ၼမ်ဢႃႈ။ ယႃႇပေၵူဝ်။ ၶၢဝ်းယၢမ်းၼႆႉ ႁဝ်းလူဝ်ႇႁိမ်ဢႃႈ။ ႁဝ်းလူင်းမႃးမိူင်းၵူၼ်းဢႃႈ ပေႃးယဝ်ႉပၢၼ်ၵူၼ်း ႁဝ်းတေလႆႈၶိုၼ်ႈၵႂႃႇၼႆ ၸွင်ႇၸူမ်း။ ႁဵတ်းၼၼ်ဢဝ်ၼႆ မၼ်းလုၵ်ႉတီႈ ပေႃးၶိုၼ်ႈၵႂႃႇမိူင်းၽီယဝ်ႉၼႆ ၸိုဝ်ႈမၼ်းၵေႃႈဝႃႈ ပတုမဝတီႇၼႆၵေႃႈဝႃႈ။ ၵမ်းၼႆႉ ဢဝ်တၢႆပၢၼ်ၽီ ၶိုၼ်းလူင်းမႃးမိူင်းၵူၼ်း။ ၵူၺ်းၵႃႈ မၼ်းမႃးတႄႇသၼ်ႇထေႇၼႂ်းၵူၼ်း ၸႂ်ႈၸၢတ်ႈၼႆႉ မႃးတီႈပႃႇရႃႇၼသီႇၼၼ်ႉၼႆႉ မႃးတႄႇသၼ်ႇထေႇတီႈၼႂ်းမွၵ်ႇမူဝ်ဝႃႈ ၽွၼ်းလီဢမ်ႇလႆႈလူႇမွၵ်ႇမူဝ်ၼၼ်ႉ။ ၵႃႈတီႈႁိမ်းၼွင်ၼၼ်ႉ သမ်ႉမီးၸဝ်ႈရသေႉပႃးၼႃႇ။ ၵမ်းၼႆႉ ပေႃးတၢမ်းၶဝ်ႈမႃးၼႆႉ မွၵ်ႇၼႆႉ ၼိုင်ယုၵ်ႉ ၼိုင်ယုၵ်ႉဝႃႈ ယုင်ႇၵေႃႈယုင်ႇယႂ်ႇၼႃႇဝႆႉ မွၵ်ႇမူဝ်ၼႆႉ ၼိုင်ယုၵ်ႉ ယုင်ႇယုၵ်ႉဝႃႈ။ ၵမ်းၼႆႉ ရသေႉၼၼ်ႉ ပေႃးဝႃႈမၼ်းလူဝ်ႇလၢႆႈမွၵ်ႇမူဝ်ၼၼ်ႉ မၼ်းၵေႃႈႁႃမွၵ်ႇမူဝ်မႃး မႃးလၢႆႈမွၵ်ႇမူဝ်ၼၼ်ႉၼႆ မၼ်းၵေႃႈႁၼ် ဢလူဝ်း မွၵ်ႇမူဝ်ၼႆႉ ယႂ်ႇၵေႃႈယႂ်ႇ သမ်ႉၼိုင်ယုၵ်ႉ ၼိုင်ယုၵ်ႉဝႆႉ ဢေႈ ၼႆဝႃႈ။ ၵမ်းၼႆႉ ရသေႉၼၼ်ႉ ၸင်ႇၵႂႃႇပိတ်းမွၵ်ႇၼၼ်ႉ မႃးၵီႈတူၺ်းၼႆ ႁၼ်လုၵ်ႈဢွၼ်ႇလႅင်ၼွၼ်းဝႆႉၼႂ်း ၼၢင်းပတုမုၼၼႆႉၼႃႇ ၼွၼ်းဝႆႉၼႂ်းမွၵ်ႇမူဝ် တႄႇသၼ်ႇထေႇၼႂ်းမွၵ်ႇမူဝ်ၵေႃႈလႆႈၼႃႇ။ ပေႃးၸၢၼ်ႈၼႂ်းတွင်ႉၼႆ ယွၼ်းတႄႇသၼ်ႇထေႇၼႂ်းမွၵ်ႇမူဝ်ၵေႃႈလႆႈဢႃႈ။ တႄႇသၼ်ႇထေႇၼႆႉ မီးသီႇဢၼ်ၼႃႇ။ လီဢၢမ်းဢႃႈ ၵၢမ်ႇတြႃးၼႆႉ ပေႃးဝႃႈမႃးတႄႇၼႆ ယူႇၼႂ်းမွၵ်ႇမူဝ်ၼႆ ရသေႉၼၼ်ႉၵေႃႈ ၸင်ႇ ဢေႃႈ ၼႆ ၼၢင်းၼႆႉ မၼ်းလုၵ်ႉမိူင်းၽီလူင်းမႃး မႃးယူႇၼႂ်းမွၵ်ႇမူဝ်ၼႆ ၼႆ ရသေႉၵေႃႈ မၼ်းႁူႉ။ ၵမ်းၼႆႉ ၸင်ႇဢဝ်မႃး မႃးလဵင်ႉ။ ပေႃးဝႃႈမႃးလဵင်ႉၼႆ မႃးတိူင်ႇသဵတ်ႈၸႃႇ။ ပေႃးဝႃႈမႃးတိူင်ႇသဵတ်ႈၸႃႇယဝ်ႉၼႆ တီႈမိုဝ်းရသေႉၼၼ်ႉ ဢွၵ်ႇၼူမ်းမႃး ဢွၵ်ႇၼမ်ႉၼူမ်းမႃး ဢမ်ႇလီဢၢမ်းဢႃႈ။ သဵတ်ႈၸႃႇၼႆႉ လီဢၢမ်း။ ဢွၵ်ႇၼမ်ႉၼူမ်းမႃးၼႆ ပၼ်လုၵ်ႈဢွၼ်ႇၵေႃႉၼႆႉၵိၼ်ၼႆ လုၵ်ႈဢွၼ်ႇၼႆႉၵိၼ် ၸုတ်ႇၵိၼ်မိုဝ်းရသေႉၼၼ်ႉႁေ ဢဝ်ၼမ်ႉၼူမ်းၼၼ်ႉ လဵင်ႉသၢႆၸႂ်မၼ်းၼႆ ယႂ်ႇမႃး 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 ၵူႈဝၼ်း ၵူႈဝၼ်း။ ၶူဝ်းမၼ်းၵေႃႈ ၵွပ်ႈပိူဝ်ႈၵႃႈမၼ်း မၼ်းလႆႈလူႇဝႆႉၼႆ မီးမႃး။ ပေႃးမၼ်းပႆၵႂႃႇၼႆၼႆ မွၵ်ႇမူဝ်ၶၢမ်ႇၸွမ်းတိၼ်မၼ်းၵႂႃႇ။ ႁဵတ်းၼၼ်ၼႃႇၼႆ ႁိုင်မႃး မႃးပဵၼ်သၢဝ်ဢွၼ်ႇမႃး။ ပေႃးပဵၼ်သၢဝ်ဢွၼ်ႇမႃးၼႆ ၵမ်းၼႆႉ မီးပွၵ်ႈၼိုင်ႈ မုၵ်ႉသူဝ်းၵေႃႈ လႄႇထိူၼ်ႇ လႄႇထိူၼ်ႇ လႄႇထိူၼ်ႇၼႃႇ။ ၵမ်းၼႆႉ ပူၼ်ႉတီႈ ၵႅၵ်ႈမၼ်းယၢမ်ႈလႄႇၵေႃႈ ႁႂ်ႈမၼ်းၵွင်ထိူၼ်ႇၼႃႇ။ ၵမ်းၼႆႉ ထိုင်ၵႂႃႇတီႈၸဝ်ႈရသေႉယူႇၼၼ်ႉ။ ၵူၺ်းၵႃႈ မၼ်းပႆႇၵိုင်ႉၵႃႈႁၼ်ၸဝ်ႈရသေႉ ႁၼ်ယိင်းဢွၼ်ႇၵေႃႉၼႆႉ ပတုမဝတီၼႆႉ မၼ်းႁၼ်ယိင်းၵေႃႉၼႆႉ မၼ်းဢဝ် သမ်ႉမွၵ်ႇမူဝ်ၶၢမ်ႇတိၼ်မၼ်း လႅၼ်ႈဢဵၼ်ႁူဝ်ႁင်းမၼ်းဝႃႈၼႆ။ တေႃႈလႄႈ လႅၼ်ႈဢဵၼ်ႁူဝ်ႁိမ်းၼွင်ႁင်းမၼ်း ႁိမ်းၵျွင်းရသေႉၼၼ်ႉဝႃႈ။ မူႇသိူဝ်းၼၼ်ႉဝႃႈ ဢေႃႈ ၼၢင်းၼႆႉ ပေႃးမၼ်းလႅၼ်ႈၵႂႃႇ မွၵ်ႇမူဝ်ၶၢမ်ႇၸွမ်းတိၼ်မၼ်းၼႆႉ မၼ်းၼႆႉ ဢမ်ႇၸႂ်ႈၵူၼ်းယဝ်ႉၼႆ မၼ်းၼႆႉပဵၼ်ယၵ်ႉၶ ယၵ်ႉၶီႇ ၸေႃႇၸီႇ ၽီလူး ၸိူဝ်းၼၼ်ႉယဝ်ႉ။ ဢမ်ႇၼၼ်ၵေႃႈ ပဵၼ်ၼၢင်းၽီယဝ်ႉ လႄႈ တူၺ်းဝႃႈ ပေႃးဝႃႈမၼ်းပဵၼ်သၢႆၵူၼ်းၶိူဝ်းၵူၼ်းၼႆ မၼ်းလူဝ်ႇလႆႈမီးဢူႈမီးမႄႈယူႇ ၵဝ်တေပႂ်ႉတူၺ်းၵွၼ်ႇလူးၼႆ။ ၽွင်းမိူဝ်ႈမၼ်းတူၺ်းၸိူင်ႉၼၼ်ၼႆ ရသေႉၼႆႉၵေႃႈ ႁႃမၢၵ်ႇမႆႉမၢၵ်ႇတွၵ်ႇႁႂ်ႈပွၵ်ႈမႃး။ ၵေႃႈမၼ်းတွင်းဝႃႈ ဢေႃႈ ၼႆႉ မၼ်းပဵၼ်လုၵ်ႈယိင်းရသေႉၼႆ သမ်ႉႁဵတ်းမႃးပဵၼ်လုၵ်ႈယိင်းရသေႉ ဢၵျွင်းလၢၵ်ႇလၢႆးတၢၼ်ႇၼႆၼႆ။ ပေႃးဝႃႈရသေႉၼႆႉ မႃးလိုဝ်ႈႁိူဝ်းၼႆ မၼ်းၵေႃႈၵႂႃႇၼႆ ၵေႃႈဝႆႈရသေႉလဵမ်ႈငၢမ်းႁေ ၵေႃႈတူင်ႉၵေႃႈတၵ်ႉႁေ မၼ်းၸင်ႇထၢမ်လွင်ႈတၢင်း ပတုမဝတီ ႁဵတ်းႁိုဝ်ၼႆ သမ်ႉမႃးပဵၼ်လုၵ်ႈယိင်းၸဝ်ႈၼႆ။ ၸဝ်ႈရသေႉၵေႃႈ ၶႆႈၼႄမၼ်း။ ပေႃးဝႃႈၶႆႈၼႄမၼ်းယဝ်ႉၼႆ ၵေႃႈမၼ်းဝႃႈ ၸဝ်ႈရသေႉဝႃႈ ပေႃးမိူဝ်းပွၵ်ႈမိူဝ်းမိူင်းၵူၼ်း မႂ်းယႃႇပေလၢတ်ႈၽႂ်ၼႃႇ ၼႆဝႃႈ။ ပေႃးမိူဝ်းလၢတ်ႈၼႆ ၶွၼ်ႇဢဝ်ၶမ်းၸၢင်ႈမႃးသိမ်းဢဝ် ၵွပ်ႈပိူဝ်ႈသင် မၼ်းမီးၸိူဝ်ႉမီးၶိူဝ်းၼၢင်းၼႆႉ ၼႆဝႃႈ။ ႁဵတ်းၼၼ်ႁေ ၵမ်းၼႆႉ ဢေႃႈ ဢမ်ႇပဵၼ်သင်ၶႃႈ ၵဝ်ၶႃႈဢမ်ႇလၢတ်ႈ ၼႆဝႃႈ မူႇသိူဝ်းၼၼ်ႉၵေႃႈ။ ႁဵတ်းၼၼ်ၼႆ ၵမ်းၼႆႉ မၼ်းၵေႃႈပွၵ်ႈမိူဝ်းၵႂႃႇ။ ၽိူဝ်ႇမၼ်းပွၵ်ႈမိူဝ်းၵႂႃႇယဝ်ႉၼႆ ဢလူဝ်ႇ တြႃးႁဝ်းပေႃးမီး 2 မွၵ်းပၢႆယဝ်ႉၼႆ မၼ်းယၢဝ်းၼႃႇ။ ႁႃႉ ပေႃးမီးမွင်းဢႃႈ ၸွင်ႇၵွႆႈၶိုၼ်းသိုပ်ႇထႅင်ႈဢဝ်ယဝ်ႉ။ မၼ်းပႆႇယဝ်ႉလႄႈ ၼႃႈ။ မၼ်းမီးမွင်းဢၼ်ယၢဝ်းဢႃႈ မွင်းပၢႆၼႃႇဝႃႈ။ ဢၼ်ၼႆႉ မၼ်းပႆႇယဝ်ႉလႄႈ မၼ်းယၢဝ်းၼႆ တေၶိုၼ်း ၸွင်ႇၵွႆႈၶိုၼ်းသိုပ်ႇထႅင်ႈဢိတ်းၵႂႃႇ။ လူဝ်ႇတွင်းမၼ်းထိုင်ၵႃႈလႂ်ဢႃႈ ပတုမဝတီ ၼၢင်းမွၵ်ႇမူဝ် ၼႃႈ လၢႆၸၢတ်ႈဢႃႈ ဝိမလတေဝီႇႁေ တုမၼၵုတ်ႉတႃႇႁေ ဢုမႃႇတတီႇႁေ ၼႆႉ ဢၼ်ၶိုဝ်း ဢၼ်ပဵၼ်ၵူၼ်းၽၢၼ်ႁေ ၸဝ်ႈၼႃးယမ်ႉလၢတ်ႈဢၼ်ၼႆႉ ပတုမဝတီႁေ သီႇၸၢတ်ႈ ႁႃႈၸၢတ်ႈ ႁူၵ်းၸၢတ်ႈ ႁူၵ်းၸၢတ်ႈဢႃႈ ႁူၵ်းၸၢတ်ႈ ၸဵတ်းၸၢတ်ႈဢႃႈၼႃႈ။ ဢၼ်ၼႆႉ တွင်းဝႆႉၵႃႈၼႆႉ ႁဝ်းလိုဝ်ႈတြႃးႁဝ်းၵမ်းၵႂႃႇ မၼ်းပူၼ်ႉၶၢဝ်းယၢမ်းမၼ်းၵႂႃႇ။ သႃႇထု။